ပီၶရိတ်ႉ 2026 လိူၼ်မေႇလႆႈမႃး 14 ဝၼ်း တမ်ႈတီႈၵျွင်းသီႇရိမင်ႇၵလႃႇၼွင်လႅင် ဝဵင်းပၢင်လူင် ႁဝ်းၸဝ်ႈၶဝ်လႆႈမႃး ၶဝ်ႈပၢင်ပွႆးတႅမ်ႈတေႃႇလိၵ်ႈပရိသတ်ႉထမ်ႇမပႃႇလ ၵႅၼ်ႇၸဝ်ႈၸိုင်ႈတႆး ပွၵ်ႈၵမ်း 96 မိူဝ်ႈၼႆႉၼႆႉ ႁဝ်းၵေႃႈႁဵတ်းပၢင်ၵုမ်ႁဝ်းယဝ်ႉႁေ သြႃႇၸဝ်ႈၶဝ် တၵႃႇပေႃႈမႄႈၶဝ်ၼွင်လႅင် ၶႂ်ႈပၢင်းႁဝ်းၸဝ်ႈသြႃႇသုၶမ်း မႃးသွၼ်ယၢမ်းမဵတ်ႉတႃႇတြႃးပၼ်ၼႆႉ မိူဝ်ႈဝႃးၵေႃႈ ႁဝ်းၵေႃႈမႃးယူႇ ႁဝ်းၵေႃႈမႃးဝႄႉၵၼ်တေႃႇ ၸဝ်ႈသြႃႇလူင်သရူႇ ဢၼ်မႃးၼႆႉၵႃႈ ၸဝ်ႈသြႃႇလူင် ၺႃႇၼသမ်ႇပႃႇရႁဝ်း ႁဝ်းၵၼ်တင်း ၸဝ်ႈသြႃႇလူင်ၶဝ် ၼႂ်းပၢင်ၵုမ်မိူၼ်ၵၼ်မႃးၵႃႈၼႆႉ မိူဝ်ႈၼႆႉၼႆႉၵေႃႈ ႁဝ်းၸဝ်ႈသြႃႇသုၶမ်း လႆႈၶိုၼ်းမႃးထႅင်ႈၼႆႉၵေႃႈ မီးတၢင်းၸူမ်းသိူဝ်း။ ၶမ်ႈၼႆႉၼႆႉ ႁဝ်းလႆႈမႃးႁဵတ်းပဵၼ်ပၢင်ပွႆးတြႃး တႃႇတေမႃး မဵတ်ႉတႃႇတြႃးပၼ် တၵႃႇပေႃႈမႄႈၶဝ် တီႈၵျွင်းသီႇရိမင်ႇၵလႃႇၼွင်လႅင်ၼႆႉၼႆႉ ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ တူဝ်ၸႂ်ႁၢင်ႈလီၼႆႉ။ ဢီႈသင်ႁၢင်ႈလီၵေႃႈ တူဝ်ၸႂ်ႁၢင်ႈလီ။ ႁဝ်းတေထၢမ်တူၺ်း ပေႃႈမႄႈၶဝ်ၼွင်လႅင် ၸွင်ႇၶႂ်ႈႁၢင်ႈလီ။ ၸူးတၢင်းလင်တၵ်ႉသဵင် ၸွင်ႇၶႂ်ႈႁၢင်ႈလီ။ ဢေႃႈ ပေႃးၶႂ်ႈႁၢင်ႈလီတႄႉ ႁဝ်းတေႁေႃး၊ ပေႃးဢမ်ႇၶႂ်ႈႁၢင်ႈလီတႄႉ ႁဝ်းဢမ်ႇႁေႃးမႃးၼႆ။ ၸွင်ႇၶႂ်ႈႁၢင်ႈၸႃႉ။ ၵူၼ်းႁဝ်းၼႆႉ ႁဝ်းလူဝ်ႇႁႂ်ႈမၼ်း တူဝ်ၸႂ်ၵေႃႈ လူဝ်ႇလႆႈႁၢင်ႈလီၼေႃႈ။ ၸင်ႇဝႃႈ ဢၼ်ႁဝ်းႁၢင်ႈလီႁၢင်ႈၸႃႉၼႆဝႃႈၼၼ်ႉ ႁဝ်းတေလႆႈၵွၵ်းဢဝ်တီႈပွင်ႇမၼ်း ႁႂ်ႈလိုၵ်ႉဢိတ်းၼိုင်ႈၼေႃႈ။ သူၵေႃႈႁဝ်းႁႃး ၽႂ်သေဢမ်ႇဝႃႈ ၵူၼ်းပုထုဇဉ်ႁဝ်းၼႆႉ ပေႃးဝႃႈၵႂႃႇလူႇမွၵ်ႇၼိုင်ႈလူင် ၵႂႃႇလူႇၼမ်ႉၵတ်းဢွၼ်ႇၼိုင်ႈၵွၵ်း မွၵ်ႇဢွၼ်ႇၼိုင်ႈလူင် ၵႂႃႇလူႇတီႈၽြႃး ၼႂ်းၸႂ်ပေႃႈႁဝ်းၶဝ် ၼႂ်းၸႂ်မႄႈႁဝ်းၶဝ်ၼၼ်ႉ ပေႃးယွၼ်းသူးၼႆ တေယွၼ်းသူးဝႃႈ ႁႂ်ႈၵဝ်လႆႈပဵၼ်ၵူၼ်းႁၢင်ႈၸႃႉၼႃႈလၢႆး ၵႂၢႆးႁူဝ်ၵူၵ်ႇသေၵမ်းၼႆ ၸွင်ႇမီးၵူၼ်းယွၼ်းသူး။ မီး။ ၽႂ်ၵေႃႈတေယွၼ်းသူး ႁႂ်ႈၵႃႈႁၢင်ႈလီ ဢူၺ်း မိူၼ်ၸိူင်ႉၼင်ႇ မွၵ်ႇဢွၼ်ႇလီယဵမ်ႈလီတူၺ်းၼႆသေၵမ်းၶႃႈ ႁႂ်ႈၵႃႈႁၢင်ႈလီသေၵမ်းၶႃႈၼႆ ၽႂ်ၵေႃႈၶႂ်ႈႁၢင်ႈလီၵူႈၵေႃႉယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ မိူၼ်ၼၼ်ၼေႃႈ ၽႂ်ၵေႃႈၶႂ်ႈႁၢင်ႈလီ ၵူၺ်းၵႃႈ တႃႇႁဝ်းတေႁၢင်ႈလီၼၼ်ႉၼႆႉ ႁဝ်းတူၺ်းၽၢႆႇၼွၵ်ႈမၼ်းၼၼ်ႉ တေႁၢင်ႈလီမဵဝ်းၼိုင်ႈ၊ ၽၢႆႇၼႂ်းမၼ်းၼၼ်ႉ တေႁၢင်ႈလီမဵဝ်းၼိုင်ႈၼႆ။ ႁၢင်ႈလီၼႆႉ ႁဝ်းလူဝ်ႇႁူႉဝႃႈ မၼ်းမီးသွင်ၸၼ်ႉ မီးလၢႆၸၼ်ႉ။ မိူၼ်ၼင်ႇဝႃႈ မိုဝ်းႁဝ်း ႁဝ်းၵေႃႈၶႂ်ႈမၼ်းႁၢင်ႈလီ မိုဝ်းႁဝ်းၼႆႉ ႁဝ်းဢမ်ႇၶႂ်ႈမိုဝ်းႁဝ်းႁၢင်ႈၸႃႉ။ ၵွပ်ႈပိူဝ်ႈၶႂ်ႈမိုဝ်းႁၢင်ႈလီလႄႈ ပေႃႈႁဝ်းၶဝ် မႄႈႁဝ်းၶဝ် မိုဝ်းႁဝ်းၼၼ်ႉ မီး 10 ၼိဝ်ႉ မီးလၢႆၼိဝ်ႉ။ ပေႃးၵၢပ်ႇၼိဝ်ႉမိုဝ်းမၼ်းယၢဝ်းမႃးၼႆ မၼ်းႁၢင်ႈလီႁႃႉ ႁၢင်ႈၸႃႉႁႃႉ။ ၸွင်ႇလႆႈၵႅတ်ႇပႅတ်ႈႁႃႉ ၵႅတ်ႇပႅတ်ႈ ၼေႃႈ။ ဝႃႈ မၢင်ၸိူဝ်းၶႂ်ႈၵၢပ်ႇၼိဝ်ႉမိုဝ်းႁၢင်ႈလီၼႆ ၼၢင်းယိင်းၶဝ် သင်ၵေႃႈၸိူဝ်းၼႆႉ ႁၢင်ႈၵႂႃႇယွမ်းမႄးၵွၼ်ႇလႄႈ ၸွင်ႇၸႂ်ႈ။ ဝႆႉလႅမ်လႅမ် ႁႂ်ႈမႄးထပ်းသႂ်ႇႁေ ဢလူဝ်း သႂ်ႇႁၢင်ႈၵွၼ်ႇ ၵူႈမဵဝ်းမဵဝ်းႁေ ဢမ်ႇႁူႉၶဝ် ၵမ်းၶဝ်ၵျိူၵ်ႈၼၼ်ႉၼႃႇ။ ၼေႃႈ ၵမ်းၶဝ်ၵျိူၵ်ႈၼၼ်ႉၼႃႇ ၵမ်ႈၽွင်ႈၵေႃႈသႂ်ႇ ႁၢင်ႈသင်ႁၢင်ႈသိင်ၵေႃႈဢမ်ႇႁူႉ ဢတႄးပုင်ႇ ဢတေႃးပုင်ႇ ဢတႃးပုင်ႇ ဢတီႇပုင်ႇ ဢမ်ႇႁူႉၼေႃႈ။ ၸွင်ႇသႂ်ႇဢမ်ႇသႂ်ႇဢႃႈ။ ၶႂ်ႈႁၢင်ႈၸႃႉႁႃႉ ၶႂ်ႈႁၢင်ႈလီဢႃႈ။ ၶႂ်ႈႁၢင်ႈလီ ၵႂႃႇယွမ်းၵၢပ်ႇၼိဝ်ႉမိုဝ်း ၸဝ်ႈပိၵ်ႉ ၼၼ်ႉပိၵ်ႉဢႃႈ ဝိၼ်ၽႂ်ပိုၼ်ႉဢိတ်း။ ၵွပ်ႈပိူဝ်ႈဝႃႈ မိုဝ်းႁဝ်းၶႂ်ႈႁၢင်ႈလီလႄႈ ႁဝ်းႁၢင်ႈၶိူင်ႈပၼ်မၼ်းၼႃႇ။ ၵမ်းၼႆႉ မၢင်ၵေႃႉၼႆႉ ပေႃးပွင်ပဵၼ်လႆႈၼႆၵေႃႈ တီႈမိုဝ်းႁဝ်းၼႆႉၼႆ ၵွႆႈသုပ်း မွင်းၵူၺ်း သုပ်းႁၢင်ၸွပ်ႇႁေ ၸွင်ႇသုပ်းဢမ်ႇသုပ်း။ သုပ်း ၶႂ်ႈႁႂ်ႈမၼ်းႁၢင်ႈလီၼၼ်ႉၼႃႇ။ ၵမ်ႈၽွင်ႈၵေႃႈ တိုဝ်းဝႅၼ်ၼႆႉ ၶႂ်ႈႁႂ်ႈမိုဝ်းႁဝ်းႁၢင်ႈလီ။ ဢၼ်ၼႆႉမၼ်း ၵူၼ်းႁဝ်းၼႆႉ မၼ်းၶႂ်ႈႁၢင်ႈလီၵူႈၵေႃႉ၊ ၸိၵ်းႁူဝ်တေႃႇပၢႆတိၼ် ၶႂ်ႈႁၢင်ႈလီၵူႈတီႈဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ တိုဝ်းႁၢင်ႈၸွပ်ႇမွင်းၵူၺ်းၼႆႉ ၶႂ်ႈႁႂ်ႈမၼ်းႁၢင်ႈလီ။ တီႈႁူင်းႁဵၼ်းဢၼ်ၼိုင်ႈ မေႃသွၼ်ၵွင်ႉ မၼ်းလိူၵ်ႈ ၵူၼ်းမိုဝ်းႁၢင်ႈလီဝႃႈ။ မၼ်းႁွင်ႉလိူၵ်ႈဢဝ်လုၵ်ႈႁဵၼ်းမၼ်းမႃး ၸႂ်ႉၶဝ်မႃးၼႄ လုၵ်ႈယိင်းဢွၼ်ႇ လုၵ်ႈဢွၼ်ႇလဵၵ်ႉလဵၵ်ႉဢွၼ်ႇ တိုၵ်ႉပဵၼ်သၢဝ်သီႇၶိၵ်ႉဢွၼ်ႇၸိူဝ်းၼၼ်ႉ ႁွင်ႉမႃးလၢတ်ႈၼႄ ယိင်းဝႃႈယိင်း မိုဝ်း ၼမ်ႇပၢတ်ႈၼိုင်ႈၼႆႉ မိုဝ်းယိင်းႁၢင်ႈလီၼႆႉ ၵွပ်ႈပိူဝ်ႈသင် လၢတ်ႈၼႄလူး။ ဢေႃႈ မေႃသွၼ်ၶႃႈၼႆႉ လၢတ်ႈၼႄၼႂ်းႁွင်ႈႁဵၼ်းၶဝ်ၼၼ်ႉ မိုဝ်းယိင်းၼႆႉႁၢင်ႈလီဢေႃႈ၊ မိုဝ်းယိင်းၼႆႉ ၶွင်သွင်ႁွင် ၽႃႇမိုဝ်းဢွၼ်ႇ ပေႃးၶွင်သွင်ႁွင်။ သြႃႇမႃႉၵေႃႈထၢမ်ဝႃႈ မိုဝ်းယိင်းႁဵတ်းသင်သမ်ႉၶွင်။ ဢေႃႈ ၼင်ႇႁိုဝ်မၼ်းတေၶွင်သွင်ႁွင်ႁၢင်ႈလီၼၼ်ႉၼႆ မိုဝ်းႁဝ်းၼႆႉ ယိင်းၼႆႉ ၸီႇၼမ်ႉမၢၵ်ႇၶိူဝ်သူမ်ႈ ၸီႇသင်ဢေႃႈ။ ပေႃးဢဝ်ၼမ်ႉမၢၵ်ႇၶိူဝ်သူမ်ႈ ၸီႇၼူတ်ႈၼႆ မိုဝ်းႁဝ်းၼႆႉ မၼ်းၼုမ်ႇမႃး ႁၢင်ႈလီမႃးၼေႃႈ။ ၵမ်ႈၽွင်ႈၼႆႉ ၼမ်ႉႁၢင်ႈလီၼႆႉ ဢဝ်ၼမ်ႉမၢၵ်ႇၶိူဝ်သူမ်ႈတႃး ပေႃးသိဝ်ဢွၵ်ႇၼမ်ၼႃႇၸိူင်ႉၼႆ တၵႃႇၶဝ် ပေႃးမၢင်ၸိူဝ်းၼႆႉ ဢွၵ်ႇသိဝ်ၼမ်ၼႃႇၸိူင်ႉလႃႇ။ ပေႃးဢွၵ်ႇသိဝ်ၼမ်ၼႆ ဢဝ်ၼမ်ႉမၢၵ်ႇၶိူဝ်သူမ်ႈ ဢၼ်သုၵ်းၼႆႉ မၢၵ်ႇၶိူဝ်သူမ်ႈလႅင်ၼႆႉ တႃးၼႃႈႁဝ်းဝႆႉၵမ်း ပေႃးယဝ်ႉႁိုင်မႃးၵမ်းၵေႃႈ သုၵ်းပႅတ်ႈၼႆ ဢၼ်ၼၼ်ႉသိဝ်ႁၢႆဝႃႈ ပိူၼ်ႈဝႃႈ။ ၶႂ်ႈႁႂ်ႈၼႃႈႁၢင်ႈလီၼႆႉ ပဵၼ်မၢၵ်ႇၶိူဝ်သူမ်ႈတႃး ဢဝ်ႁၢင်ႈတႃး။ ၼၼ်ႉ မိုဝ်းၶႃႈၼႆႉ ၶွင်ႁၢင်ႈလီၼႆႉ ၶႃႈဢဝ်မၢၵ်ႇၶိူဝ်သူမ်ႈၼႆႉ ၼူတ်ႈႁႂ်ႈလႆႈၸီႇဝႆႉ မၢၵ်ႇၶိူဝ်သူမ်ႈၶႃႈ။ ထွင်ႇမၼ်းယုၵ်ႉတူၺ်းမိုဝ်းၵေႃႈ ၶွင်သွင်ႁွင်။ ယိင်းမၢႆသွင်လၢတ်ႈလူး မိုဝ်းယိင်းႁဵတ်းသင်ႁၢင်ႈလီၼေႃႈ။ မိုဝ်းယိင်းၼႆႉ ႁၢင်ႈလီၶႃႈဢေႃႈ၊ ၶၢဝ်သလွတ်ႇ ပေႃးၸၼ်ငွၼ်း။ ႁဵတ်းသင်မိုဝ်းယိင်းသမ်ႉႁၢင်ႈလီပႆၶၢဝ်လႃႇ။ ဢေႃႈ ၼင်ႇႁိုဝ်မၼ်းတေၶၢဝ်ၼၼ်ႉ ယိင်းလႆႈၸီႇၼမ်ႉၼူမ်းဢႃႈ၊ ၸီႇၼမ်ႉၼူမ်းဝူဝ်း ၸီႇသင်ဢေႃႈ။ ၸီႇၼမ်ႉၼူမ်းဝူဝ်းၼႆႉ ပေႃးၸီႇၼမ်ႉၼူမ်းဝူဝ်းၼႆႉ ပွင်ႇဝႃႈမိုဝ်းၼႆႉ မၼ်းႁၢင်ႈလီဝႃႈ မၼ်းၽိဝ် မၼ်းယမ်းလီၵႂႃႇ။ ၼၢင်းငၢမ်းမိူင်းထႆးၵေႃႈ ဢဝ်ယၢမ်ႈငိၼ်းၵူႈပွၵ်ႈ ဢၢပ်ႇၼမ်ႉၼူမ်းဝူဝ်းၵွၼ်ႇဝႃႈႁေ ၶႂ်ႈႁႂ်ႈတူဝ်ႁၢင်ႈလီၼႆႉ။ ၼႆႉ မေႃသွၼ်ဝႃႈ ၼင်ႈလႆႈဢႃႈ။ ယိင်းဢွၼ်ႇထႅင်ႈၵေႃႉ လုၵ်ႈဢိူၺ်း မိုဝ်းယိင်းႁၢင်ႈလီၸိူင်ႉႁိုဝ်။ ဢေႃႈ မိုဝ်းယိင်းၼႆႉ ႁၢင်ႈလီဢေႃႈ ဝႆႉၵၢပ်ႇၼိဝ်ႉမိုဝ်းယၢဝ်း။ ဝႆႉသင်ဢေႃႈ။ ဝႆႉၵၢပ်ႇၼိဝ်ႉမိုဝ်းယၢဝ်း တႃးၼမ်ႉယႃႈလႅင်လႅင်လၢင်လၢင်ဝႃႈၼႆၵေႃႈ သႂ်ႇမွၵ်ႇသႂ်ႇမႂ်ၼႆၵေႃႈ ပဵၼ်မိုဝ်းႁၢင်ႈလီဝႃႈ။ ၵမ်းၼႆႉ ဢွၼ်ႇထႅင်ႈၵေႃႉၼႆႉ မၼ်းႁတ်းၼႄမိုဝ်းမၼ်း။ မေႃသွၼ်ဝႃႈ ယိင်းဢိူၺ်း ၼႄမိုဝ်းယိင်းလူး၊ မိုဝ်းယိင်းၵေႃႈ ပႃးၼႂ်းမိုဝ်းႁၢင်ႈလီလူးၼႆ။ မေႃသွၼ်ၶဝ်လိူၵ်ႈမႃး ၶဝ်သီႇႁႃႈၵေႃႉၼႆႉ။ ပေႃးၼၼ်ၼႆၵေႃႈ ဢွၼ်ႇၼႆႉ ဢမ်ႇၶႂ်ႈယုၵ်ႉမိုဝ်းမၼ်း။ မေႃသွၼ်ဝႃႈ ယုၵ်ႉလႄႈ ယုၵ်ႉလႄႈၼႆ။ ၽိူဝ်ႇၵေႃႉၵမ်းလိုၼ်းၼႆႉ ယုၵ်ႉမိုဝ်းမၼ်းၼႆ မိုဝ်းမၼ်းၼႆႉ ပႆႇႁၢင်ႈၼႆ မိုဝ်းၼႆႉ မၼ်းႁၢင်ႈလီ။ မိုဝ်းၼႆႉ ၸိူဝ်းၽၢင်ၸိူဝ်းၼႆႉ ၸိူဝ်းၽၢႆႇတၢင်းၼႂ်းပွင်ၼႆႉ ပဵၼ်ပူမ်ပဵၼ်ပူမ်မႃးဝႃႈ။ ပဵၼ်ၼင်ႇၵေႃႈ ၼႂ်းၵၢပ်ႇၼိဝ်ႉမိုဝ်းၼႆႉၵေႃႈ မီးၶီႈလိၼ်ဢွၼ်ႇသင်ဢွၼ်ႇၸပ်းဝႆႉ ၵၢပ်ႇၼိဝ်ႉမိုဝ်းၵေႃႈ လမ်လမ်မႃးဝႃႈ။ မိုဝ်းၵေႃႈ တႅၵ်ႇတႅၵ်ႇႁေဝႃႈ။ မၼ်းၵေႃႈယုၵ်ႉၼႄ လုၵ်ႈႁဵၼ်းၶဝ် ဢွၼ်ၵၼ်ၶူဝ်မၼ်းဢိူဝ်ႈ။ ၼင်ႇၼႆ မၼ်းပဵၼ်မိုဝ်းႁၢင်ႈလီဝႃႈၼႆဝႃႈ၊ မိုဝ်းတႅၵ်ႇတႅၵ်ႇႁေ ဢႃႇဢႃႇႁေ မိုဝ်းၵေႃႈပုၵ်းပုၵ်းႁေ ပိူၼ်ႈဢွၼ်ၵၼ်ဝၢင်းပဵၼ်မိုဝ်းဢမ်ႇႁၢင်ႈလီ။ မေႃသွၼ်ၶဝ် ၵဝ်တေသပ်းလႅင်းၼႄသူ လုၵ်ႈႁဵၼ်းၶဝ် မိုဝ်းႁၢင်ႈလီၼႆၼႆႉ ပဵၼ်ၸိူင်ႉႁိုဝ်ၼႆ ၸွင်ႇသူၶႂ်ႈႁူႉၼႆဝႃႈ။ လုၵ်ႈႁဵၼ်းၶဝ်ဝႃႈ ၶႂ်ႈႁူႉၶႃႈဢေႃႈ။ ပေႃႈမႄႈဢွၵ်ႇၶဝ် ၼွင်လႅင်လႃႈ ၸွင်ႇၶႂ်ႈႁူႉ မိုဝ်းႁၢင်ႈလီၼႆႉ ပဵၼ်ၸိူင်ႉႁိုဝ်။ မေႃသွၼ်ၶဝ်ဝႃႈ ၵေႃႉမၢႆၼိုင်ႈၼႆႉဝႃႈ မိုဝ်းႁၢင်ႈလီၼႆႉ မၼ်းၸီႉမၢၵ်ႇၶိူဝ်သူမ်ႈ ၸီႉသင်ၵေႃႈ မေႃသွၼ်မႃးတူၺ်း မၼ်းၸႂ်ႈမိုဝ်းႁၢင်ႈလီ၊ မိုဝ်းၼႆႉပဵၼ်မိုဝ်းမဵၼ်သူမ်ႈၵူၺ်းဝႃႈ။ ပဵၼ်မိုဝ်းသင်၊ မိုဝ်းမဵၼ်သူမ်ႈ။ မိုဝ်းၼမ်ႇပၢတ်ႈသွင်ၼႆႉၵေႃႈ ၽိဝ်ၶၢဝ်ၵူၺ်းၵႃႈ ၼူမ်တူၺ်းၼႆႉ မိုဝ်းမဵၼ်ၼမ်ႉၼူမ်း မဵၼ်သင်ၵေႃႈ။ မိုဝ်းၼမ်ႇပၢတ်ႈသၢမ်ၼႆႉ ၵၢပ်ႇၼိဝ်ႉမိုဝ်းယၢဝ်းယၢဝ်းၼႆႉၵေႃႈ မိုဝ်းၶီႈၶၢၼ်ႉ မိုဝ်းသင်ၵေႃႈ။ ပေႃးၵၢပ်ႇၼိဝ်ႉမိုဝ်းယၢဝ်း ၸွင်ႇၸၢင်ႈၸွႆႈၵၢၼ်ႁိူၼ်း၊ မိုဝ်းၶီႈၶၢၼ်ႉၼေႃႈ။ မိုဝ်းထႅင်ႈဢၼ်ၼႆႉၵေႃႈ မၼ်းႁၢင်ႈလီၼေႃႈ၊ မၼ်းၵေႃႈ ၶွင်သွင်ႁွင်ႈၶႃႈယဝ်ႉ၊ မိုဝ်းႁွမ်ၼမ်ႉၼူမ်းၶႃႈယဝ်ႉ၊ ထုပ်ႉသၼ်ႇဢၶၢၼ်း ၼမ်ႉသႃႇလူင်ၶႃႈယဝ်ႉ၊ မၼ်းၸိုဝ်ႈမိုဝ်းႁၢင်ႈလီဝႃႈ။ မေႃသွၼ်ၶဝ်ဝႃႈ မိုဝ်းႁၢင်ႈလီၵမ်းလိုၼ်းၼႆႉ ပဵၼ်မိုဝ်းၽႂ်ၼႆ၊ ပဵၼ်မိုဝ်းဢွၼ်ႇ ၵေႃႉယုၵ်ႉၵမ်းလိုၼ်းၼႆႉဢေႃႈ။ မေႃသွၼ်ၶဝ်ထၢမ် ယိင်းဢိူၺ်း ႁဵတ်းသင်မိုဝ်းယိင်းၼႆႉ တေဢမ်ႇမိူၼ်ပိူၼ်ႈ။ ယိပ်းတူၺ်းၼႆၵေႃႈ ၸႃႉႁိုတ်းႁိုတ်းႁေဝႃႈ ပဵၼ်ၼင်ႇဝႆႉ ၸႃႉႁိုတ်းႁိုတ်းဝႆႉ။ မိူဝ်ႈယိင်းၼႆႉ ယူႇၵႃႈႁိူၼ်း လႆႈႁဵတ်းသင်။ ဢေႃႈ ယိင်းလႆႈၸွႆႈၵၢၼ်ၵႃႈႁိူၼ်းၶႃႈဢေႃႈ။ ယူႇၵေႃႈ လႆႈပတ်ႉဢဵဝ်ၵေႃႉၼႆႉ၊ ၽိုၼ်ၵေႃႈ လႆႈၽႃႇၸွႆႈဢူႈမႄႈမၼ်း၊ မၢင်ပွၵ်ႈ ၽိုၼ်မီးၵေႃႈ လႆႈၵႂႃႇၽၼ်းၽိုၼ်၊ မၢင်ပွၵ်ႈၵေႃႈ လႆႈယိပ်းသဵမ်ႁေ ဝဵၵ်ႉသူၼ်ၼႂ်းႁိူၼ်းၶဝ် ၵႂႃႇၸွႆႈဢူႈမႄႈၶဝ် ႁဵတ်းသူၼ်ႁႆႈ။ ပေႃးမၼ်းမိူဝ်းႁဵတ်းၵၢၼ်ၼႆ မိုဝ်းၵေႃႈ ၸႃႉႁိုတ်းႁိုတ်းႁေ ၸွင်ႇၸႂ်ႈဢမ်ႇၸႂ်ႈ။ မေႃသွၼ်ၶဝ်ဝႃႈ မိုဝ်းဢၼ်ၸွႆႈဢူႈမႄႈၼႆႉ မိုဝ်းဢၼ်မေႃၸွႆႈၵၢၼ်ၵႃႈႁိူၼ်းၼႆႉ ပိူၼ်ႈႁွင်ႉမိုဝ်းႁၢင်ႈလီဢေႃႈဝႃႈ။ ပိူၼ်ႈႁွင်ႉမိုဝ်းႁၢင်ႈဢေႃႈ။ သင်ဝႃႈသူၵေႃႈဝႃႈ ပေႃးၶႂ်ႈပဵၼ်မိုဝ်းႁၢင်ႈလီၼႆ ၵႂႃႇႁဵတ်းမိုဝ်းၸေႈမၢၵ်ႇၶိူဝ်သူမ်ႈၵေႃႈ ဢမ်ႇႁၢင်ႈလီ၊ ၵႂႃႇႁဵတ်းမိုဝ်းၸေႈၼမ်ႉၼူမ်းၵေႃႈ ဢမ်ႇႁၢင်ႈလီ၊ ၵႂႃႇဝႆႉၵၢပ်ႇၼိဝ်ႉမိုဝ်းယၢဝ်းၵေႃႈ ဢမ်ႇႁၢင်ႈလီ၊ ၵႂႃႇထုပ်ႉၼမ်ႉမုၼ်ႈၼမ်ႉႁွမ်လူင်ၵေႃႈ ပိူၼ်ႈႁွင်ႉမိုဝ်းႁၢင်ႈလီ။ မိုဝ်းဢၼ်မေႃၸွႆႈဢူႈမႄႈၼႆႉ ပဵၼ်မိုဝ်းႁၢင်ႈလီ။ မိုဝ်းဢၼ်မေႃၸွႆႈႁၢင်ႈ မေႃၸွႆႈဢူႈမႄႈ။ ႁဝ်းယူႇၵၼ်လႄႈ ႁဝ်းလူဝ်ႇၸွႆႈၵၼ်ၼၼ်ႉ။ ၸဝ်ႈသၢင်ႇၶဝ် ၶႂ်ႈပဵၼ်မိုဝ်းႁၢင်ႈလီၼႆၵေႃႈ လူဝ်ႇၸွႆႈႁဵတ်းၵၢၼ်ၵျွင်း။ မိုဝ်းဢၼ်ႁၢင်ႈလီၼႆႉ ထႅင်ႈဢၼ်ႁဝ်းတေလႆႈဝႃႈ ပဵၼ်မိုဝ်းၸိူင်ႉႁိုဝ်။ ပေႃးဢဝ်ၵႂၢမ်းၼႂ်းသႃႇသၼႃႇႁဝ်းဝႃႈတႄႉ ႁွင်ႉဝႃႈ မိုဝ်းဝေႇယႃႇဝိသ။ မိုဝ်းႁၢင်ႈဢေႃႈ။ တၵႃႇပေႃႈမႄႈၶဝ် မႃးတီႈၵၢၼ်တီႈၵျွင်း မႃးၸွႆႈႁဵတ်းဝေႇယႃႇဝိသ ၸွႆႈပတ်းပူလူမေး မႃးႁဵတ်းမွၵ်ႇဢွၼ်ႇသၢင်ႇဢွၼ်ႇ မႃးႁဵတ်းမိုဝ်းဢၼ်ဝႆႉၸႂ်ၸေႇတၼႃႇလီႁေ ၸွႆႈထႅမ်ပိူၼ်ႈၼၼ်ႉ ပိူၼ်ႈႁွင်ႉမိုဝ်းႁၢင်ႈလီ။ ႁွင်ႉမိုဝ်းႁၢင်ႈဢေႃႈ။ ၼႆႉပဵၼ်မိုဝ်းဢၼ်မေႃၸွႆႈ ႁဵတ်းဝေႇယႃႇဝိသ။ ဢၼ်ႁဝ်းမႃးသႂ်ႇ ႁၢင်ႈၸွပ်ႇဝႃႈ မွင်းၵူၺ်းဝႃႈ တိုဝ်းဝႅၼ်ဝႃႈ ၸိူဝ်းၼႆႉ ပိူၼ်ႈပႆႇႁွင်ႉမိုဝ်းႁၢင်ႈလီ။ ႁဵတ်းသင်ၼႆ ပႆႇႁွင်ႉမိုဝ်းႁၢင်ႈလီ၊ မၼ်းႁၢင်ႈလီၼွၵ်ႈမၼ်းၵူၺ်း ၼႂ်းမၼ်းဢမ်ႇႁၢင်ႈလီယူႇ။ ႁဵတ်းသင်ၼႂ်းမၼ်းဢမ်ႇႁၢင်ႈလီၼႆ ၸႂ်မၼ်းၼႆႉဢမ်ႇႁၢင်ႈလီ။ ပေႃးၶႂ်ႈႁဵတ်းသင်လႄႈ သမ်ႉဝႃႈၸႂ်မၼ်းႁၢင်ႈလီၼႆ ႁဝ်းတူၺ်း ၵူၼ်းႁဝ်းၼႆႉ ပေႃးလႆႈသႂ်ႇမွင်းၵူၺ်း လႆႈသႂ်ႇႁၢင်ႈၸွပ်ႇၼႆ ၼႂ်းၸႂ်ၼႆႉ သမ်ႉၶႂ်ႈၸႂႃးဢိတ်း ၸွင်ႇၸႂ်ႈ၊ ၸွင်ႇၶႂ်ႈမႅၼ်ႈ၊ ၸွင်ႇၶႂ်ႈသမ်ႇ၊ ၶႂ်ႈသမ်ႇ။ ၵမ်းၵမ်း ယၢႆးႁူဝ်ၼႆႉ တိၵ်းတိၵ်း ၸွင်ႇၸႂ်ႈ၊ ၶႂ်ႈႁႂ်ႈပိူၼ်ႈတူၺ်းမိုဝ်းၼၼ်ႉၼႃႇ၊ ၶႂ်ႈတူၺ်း မႄႈဢွၵ်ႇၵွင်ႈ မၼ်းလႆႈသႂ်ႇမွင်းၵူၺ်းၶမ်းဝႃႈ၊ မွင်းၵူၺ်းသင်ၵေႃႈ မွင်းၵူၺ်းၶမ်း သႂ်ႇမႃးလိူင်လူင်ၼိုင်ႈၵေႃႈ ဢမ်ႇၸၢင်ႈၵႂႃႇၸႂႃးတေႃႇၽႂ်၊ မႃးၸႂႃးတေႃႇမုၼ်ၸဝ်ႈဢႃႈ၊ မႃးၸႂႃးတေႃႇၽႂ်၊ မႃးၸႂႃးတေႃႇမုၼ်ၸဝ်ႈ။ ၶိုၼ်ႈမႃးတီႈၵျွင်းႁေၵေႃႈ မႃးႁွမ်းမိုဝ်းႁေ ၶုပ်ႉၶဝ်ႇဝႆႈမုၼ်ၸဝ်ႈ။ ပေႃးႁဝ်းဝႆႈထမ်ႇမတႃႇယူဝ်းယူဝ်းတႄႉ မိုဝ်းႁဝ်းလူဝ်ႇႁဵတ်းၼႆသိုဝ်ႈ၊ ၼိဝ်ႉၵွႆၼႆႉ လူဝ်ႇယူႇသိုဝ်ႈၸူးမုၼ်ၸဝ်ႈ ၸွင်ႇၸႂ်ႈ။ မၼ်းၼၢင်းၵေႃႈ မႃးၶုပ်ႉဝႆႈသၢမ်ၵမ်း၊ ပေႃးမၼ်းဝႆႈယဝ်ႉၼႆ မၼ်းသမ်ႉၶႂ်ႈၸႂႃးမိုဝ်းမၼ်းၼႆ သႂ်ႇမွင်းၵူၺ်းၶမ်းဝႆႉ ႁၢင်ႈၸွပ်ႇၶမ်းဝႆႉ၊ မိုဝ်းၼႆႉ ဢဝ်ၽႅပ်ႉၸပ်းတူဝ်ႁဵတ်းၼႆ ႁွမ်းမိုဝ်း သြႃႇၸဝ်ႈႁဝ်း ယူႇလီသိူဝ်းဝၢၼ်ၶႃႈၼေႃႈ ၼႆ ဢဝ်မိုဝ်းယုၵ်ႉၼႆ မၼ်းပႃးမႃႇၼၶႂ်ႈၸႂႃး ၸွင်ႇၸႂ်ႈဢမ်ႇၸႂ်ႈ။ မုၼ်ၸဝ်ႈၵေႃႈႁူႉလူး မုၼ်ၸဝ်ႈၵေႃႈလႅတ်းလူး၊ ဢေႈ ၼၢႆးၼႆႉ ၶႂ်ႈၸႂႃးလူင်ၼႆ ၼႆဝႃႈ။ ယူႇလီသိူဝ်းဝၢၼ်ဢေႃႈ မႄႈဢွၵ်ႇဢိူၺ်း။ ဢလူဝ်း မိူဝ်ႈၼႆႉ ၶႅၼ်းသုင်ဝၢၼ်ဢႃႈ ၽၵ်းဝၢၼ်ၼႃႇ ႁဵတ်းၼႆဝႃႈ။ မုၼ်ၸဝ်ႈၶႂ်ႈၺၢမ်ႇႁင် မုၼ်ၸဝ်ႈၶႂ်ႈၺၢမ်ႇမႃး မၼ်းၵေႃႈႁႃမေႃၵျႂႃး ၵဝ်ၵေႃႈၶႅၼ်းမေႃၵျႂႃးၼႆ မုၼ်ၸဝ်ႈၵေႃႈမေႃၵျႂႃးၵေႃႈ ၵျႂႃးတေႃႇၵျႂႃးမႃးၺႃးၵၼ်ဢေႃႈ။ ဢီႈသင်တေႃႇဢီႈသင်မႃးၺႃးၵၼ်၊ ၵျႂႃးတေႃႇၵျႂႃးမႃးၺႃးၵၼ်ဢေႃႈ။ မႄႈတၵႃႇဝႃႈ ၸဝ်ႈသြႃႇ ယူႇလီၶျၢမ်းသႃႇ ယူႇလီသုင်ဝၢၼ်ၶႃႈၼေႃႈ ၼႆ ၼႄပၼ်ႁၢင်ႈၸွပ်ႇၶမ်းၼႆ။ ယူႇလီ မႄႈဢွၵ်ႇဢိူၺ်း မိူဝ်ႈၼႆႉလႆႈၽၵ်းဝၢၼ်ၼႆ ၶႅၼ်းၵိၼ်ဝၢၼ်ၼႃႇဢေႃႈ။ ၵိၼ်ၽၵ်းသင်ၶႃႈလႃႇ ၸဝ်ႈသြႃႇၼႆ။ မုၼ်ၸဝ်ႈ ဢမ်ႇၸၢင်ႈၵျႂႃးႁင် မုၼ်ၸဝ်ႈသမ်ႉသႂ်ႇဝႆႉၶဵဝ်ႈၶမ်းဝႃႈ။ သႂ်ႇဝႆႉႁင် မၼ်းၵေႃႈလူဝ်ႇၵျႂႃးၶဵဝ်ႈၶမ်းမႃးၼေႃႈ။ မႄႈတၵႃႇထၢမ် ၵိၼ်ၽၵ်းသင်ၶႃႈ ၸဝ်ႈသြႃႇၼႆ။ မုၼ်ၸဝ်ႈဝႃႈ ၵိၼ်ၽၵ်းႁီး။ ၽၵ်းႁီးၼႆႉ ပိူၼ်ႈႁွင်ႉၽၵ်းၶဵဝ်ႈၶမ်းဝႃႈႁေ ပိူၼ်ႈႁွင်ႉၽၵ်းႁင်ဢေႃႈ။ ပေႃးဝႃႈၶႂ်ႈလႆႈမိုဝ်းႁၢင်ႈလီၼႆ ဝႃႈၸွမ်းၼႆၼေႃႈ။ ႁဝ်းသႂ်ႇႁၢင်ႈၸွပ်ႇမွင်းၵူၺ်း သႂ်ႇဝႅၼ်ၸိူဝ်းၼႆႉ ပိူၼ်ႈ ပိူၼ်ႈပႆႇႁွင်ႉဝႃႈ မိုဝ်းႁၢင်ႈလီ၊ ဝႃႈၸွမ်း မၼ်းၵေႃႈပဵၼ်တူဝ်ႁၢင်ႈလီၼႆၼေႃႈ၊ မိုဝ်းႁၢင်ႈလီ။ ဝႃႈၸွမ်း သွင်ၶွၼ်မိုဝ်းႁဝ်း ႁႂ်ႈမီးငဝ်း ႁွမ်းပဝ်းသႅင်ပႆႇၸႃႉ ႁွမ်းပဝ်းၶမ်းပႆႇၸႃႉ၊ သွင်ၶွၼ်မိုဝ်းႁဝ်း ႁႂ်ႈမီးငဝ်း ႁွမ်းပဝ်းဝေႇယႃႇဝိတ်ႉသ ႁွမ်းပဝ်းၵၢၼ်တႃႇၼ။ ဝေႇယႃႇဝိတ်ႉသၼႆႉၵေႃႈ ပဵၼ်တႃႇၼၵုသူဝ်ႇဝႆႉၵွၼ်ႇၼႃႇ။ ႁဝ်းမႃးမေႃၸွႆႈပိူၼ်ႈ ထႅမ်ပိူၼ်ႈ၊ ႁဝ်းၸွႆႈမိုဝ်းႁဝ်းၼႆႉ ႁဝ်းၸွႆႈၼႂ်းႁိူၼ်းၵေႃႈ ပဵၼ်မိုဝ်းႁၢင်ႈလီၼႂ်းႁိူၼ်း၊ ႁဝ်းၸွႆႈၼႂ်းဝၢၼ်ႈၵေႃႈ ပဵၼ်မိုဝ်းႁၢင်ႈလီၼႂ်းဝၢၼ်ႈ၊ ႁဝ်းၸွႆႈၼႂ်းဝဵင်းၵေႃႈ ပဵၼ်မိုဝ်းႁၢင်ႈလီၼႂ်းဝဵင်း၊ ႁဝ်းၸွႆႈၼႂ်းမိူင်းၵေႃႈ ပဵၼ်မိုဝ်းႁၢင်ႈလီၼႂ်းမိူင်း၊ ႁဝ်းၸွႆႈၼႂ်းၵမ်ႇၽႃႇၵေႃႈ ပဵၼ်မိုဝ်းႁၢင်ႈလီတင်းၵမ်ႇၽႃႇ။ ၼႆႉ ပေႃးၶႂ်ႈႁႂ်ႈမိုဝ်းႁၢင်ႈလီၼႆႉ ႁၢင်ႈလီတၢင်းၼွၵ်ႈယဝ်ႉဢမ်ႇၵႂႃႇ ႁႂ်ႈလႆႈႁၢင်ႈလီပႃးတၢင်းၼႂ်းၼႆႉ ၸွင်ႇတေၵျႃႉဢမ်ႇၵျႃႉ။ ႁႂ်ႈႁၢင်ႈလီၸဵမ်ၼွၵ်ႈၸဵမ်ၼႂ်းၵေႃႈ ႁဝ်းဝႃႈၼေႃႈ၊ တူဝ်ႁၢင်ႈ တူဝ်ၸႂ်ႁၢင်ႈလီၼႃႇ ႁဝ်းဝႃႈ။ မိုဝ်းဢၼ်မေႃၸွႆႈထႅမ်ပိူၼ်ႈၼႆႉ ပဵၼ်မိုဝ်းႁၢင်ႈလီ တွင်းဝႆႉ။ ၵမ်းၼႆႉ သူၵေႃႈဝႃႈ ၵိူတ်ႇပဵၼ်ၵူၼ်းမႃး မူၼ်းမႃးပဵၼ်ႁၢင်ႈ ႁဝ်းၸဝ်ႈဝႃႈ မိူဝ်ႈၵႆႈဢႃႈ ၸိၵ်းႁူဝ်တေႃႇပၢႆတိၼ် ၶႂ်ႈမၼ်းႁၢင်ႈလီၵူႈတီႈ။ တႃႁဝ်းၵေႃႈ ၶႂ်ႈႁၢင်ႈလီဢႃႈ ၸွင်ႇဝႃႈ ပေႃးတႆးၵေႃႉဢဝ်မႃးဝႃႈတီႈႁဝ်း ၶီႈတႃၸပ်းလၢႆႇတႃမႂ်းဝႆႉ ၼႆ တေၸဵတ်းပႅတ်ႈႁႃႉ ဢမ်ႇၸဵတ်းပႅတ်ႈဢႃႈ။ ၸဵတ်းပႅတ်ႈ ၸိူဝ်းဢမ်ႇတၵ်ႉသဵင်ၼႆႉ ပွႆႇဝႆႉႁဵတ်းၼၼ်ၵူၺ်းလႃႈ။ ၸွင်ႇၸဵတ်းဢႃႈ ဢမ်ႇၸဵတ်းဢႃႈ။ ၵမ်ႈၽွင်ႈ ၶႂ်ႈႁႂ်ႈတႃႁၢင်ႈလီၼႆႉ ၶဝ်ၵေႃႈယွမ်းၶူၼ်တႃၶဝ်လႄႈ ၸွင်ႇၸႂ်ႈဢမ်ႇၸႂ်ႈ။ ယွမ်းလၢႆႇတႃၶဝ် ယွမ်းဢၢႆႇသျႄးတူဝ်း ယွမ်းၶူၼ်တႃၶဝ် မွႆတႃၶဝ်ၼႆႉၵေႃႈ ယွမ်းၼႃႇ။ ၵေႃႈပေႃးၶႂ်ႈႁၢင်ႈလီၼႃႇ မၢင်ၵေႃႉ ယွမ်းမႄႈၵေႃႈဢမ်ႇၵႃး ထႃပႅတ်ႈႁေ ၶိုၼ်းမႄးသပ်းဢဝ်ၵွၼ်ႇလႄႈ ဝႃႈၼၼ်ၼႃႇ။ ၶႂ်ႈႁႂ်ႈမၼ်းႁၢင်ႈ ၶႂ်ႈႁႂ်ႈမၼ်းလီတူၺ်းဝႃႈ ၶႂ်ႈႁႂ်ႈမၼ်းပဵၼ်သင် လီတူၺ်းၵေႃႈ ပေႃးယူႇၵႆၵႆတူၺ်းၼႆႉ ၵူၼ်းဢၼ်ထႃၶူၼ်တႃ မႄးသပ်းလမ်လမ်ၼၼ်ႉၼႆႉ ၶူၼ်တႃၶဝ်ဝႃႈၼၼ် ပိၵ်ႇၼူၵ်ႉၼၼ်ႉၼႃႇ ႁဵတ်းမွင်းလူင်ဝႆႉ လီတူၺ်း။ ၵေႃႈပေႃးမႃးတူၺ်းၸမ်ၸမ်ၼႆႉ သမ်ႉပဵၼ်ႁိုဝ်ၵေႃႈဢမ်ႇႁူႉ။ ပေႃးယူႇၵႆၵႆတူၺ်းတႄႉ လီတူၺ်း၊ ပေႃးမႃးတူၺ်းၸမ်ၸမ် သမ်ႉပဵၼ်လီတူၺ်းၼႆႉ သမ်ႉတူၺ်းတူၺ်းဝႆႉ။ ဢမ်ႇႁၢင်ႈလီဢႃႈ ႁၢင်ႈလီယူႇ။ ၵူၺ်းၵႃႈ ပေႃးၶႂ်ႈႁႂ်ႈတႃႁၢင်ႈလီၼႆၼႆႉ ႁဝ်းမႃးသႂ်ႇ ၵမ်ႈၽွင်ႈသႂ်ႇမၢၼ်ႇတႃ သႂ်ႇမၢၼ်ႇတႃၶမ်း ၸိူဝ်းၼႆႉ ယွမ်းၼမ်ႉယႃႈ ၸိူဝ်းၼႆႉ ၶႂ်ႈႁႂ်ႈတႃႁဝ်းႁၢင်ႈလီ။ ဢၼ်ၼႆႉပိူၼ်ႈႁွင်ႉဝႃႈ ႁၢင်ႈလီၸဵတ်း မၼ်းႁၢင်ႈလီတၢင်းၼွၵ်ႈဝႆႉဝႃႈ။ တွၼ်ႈၵၼ်ဝႃႈၸွမ်း သွင်ၶွၼ်တႃႁဝ်း ႁႂ်ႈမီးငဝ်း ႁွမ်းပဝ်းသီပႆႇၸႃႉ။ ႁဝ်းတႃးၼမ်ႉယႃႈၵေႃႈ ပိူၼ်ႈဝႃႈပႆႇႁၢင်ႈလီဝႃႈ။ ႁွမ်းပဝ်းဝႅၼ်ႉပႆႇၸႃႉ။ ဝႅၼ်ႉၼၼ်ႉၼႃႇ သႂ်ႇမၢၼ်ႇတႃၼေႃႈ။ ၵမ်ႈၽွင်ႈၼၼ်ႉ မီးသင်ၵေႃႈ သႂ်ႇမၢၼ်ႇတႃလမ် ၸွင်ႇၸႂ်ႈဢမ်ႇၸႂ်ႈ။ ၵလႃးၶၢႆမၢၼ်ႇတႃဝႃႈ ၵူႈပွၵ်ႈၼႆႉ မၢၼ်ႇတႃလမ်ၵေႃႈၼႆႉ ၶၢႆၶၢတ်ႇၵျႃႉ။ မီးပွၵ်ႈၼႆႉ မၢၼ်ႇတႃလမ် ပေႃးၶၢတ်ႇလီဝႃႈ။ ႁဵတ်းသင်ဢေႃႈၼႆ ၵျွင်း ပိူၼ်ႈမႃးတူၺ်းၸၢတ်ႈသႅင်း ၵူၼ်းပႅၵ်ႈ လုင်းသၢင်ႇၵွင်းဝႃႈ လုင်းသၢင်ႇဢေႃး သမ်ႉတိုဝ်းမၢၼ်ႇတႃလမ်မႃး။ လုင်းသၢင်ႇၵေႃးဝႃႈတီႈၼႆႈဝႃႈ ၼေႃႈ ဝႃႈၸိူင်ႉႁိုဝ်တီႈမၼ်းၼႆ ၼေႃႈ ဝႃႈၵူၼ်းဢၼ်တိုဝ်းမၢၼ်ႇတႃလမ်ၼႆႉၵႃႈ ၼေႃႈ ဝႃႈၵူၼ်းတိုဝ်းမၢၼ်ႇတႃလမ်ၼႆႉ ပွင်ႇဝႃႈ ၼၼ်ႉပဵၼ်ၵူၼ်းပႅၵ်ႈၵၼ်ၼေႃႈ။ ၵူၼ်းငိူမ်ႇပေႃးၼမ် မၢၼ်ႇတႃလမ်ပေႃးၶၢတ်ႇ ၼႆ ၶိင်းသင်ႇသေႃးဝႃႈၼႆတီႈၼႆႈ။ ၵွပ်ႈၼၼ် ၵၢတ်ႇၼၼ်ႉၼႆႉ ၵလႃးၶၢႆမၢၼ်ႇတႃလမ်ၼႆႉ ပေႃးၶၢတ်ႇလီဝႃႈ ၼေႃႈ။ သွင်ၶွၼ်တႃႁဝ်း ႁႂ်ႈမီးငဝ်း ႁွမ်းပဝ်းသႅင် ႁွမ်းပဝ်းၶမ်းပႆႇၵျႃႉ ႁွမ်းပဝ်းဝႅၼ်ႉပႆႇၵျႃႉ ႁွမ်းပဝ်းသီၵေႃႈပႆႇၵျႃႉ။ ပေႃးၶႂ်ႈတႃႁဝ်းႁၢင်ႈလီၼႆ ဝႃႈၸွမ်း သွင်ၶွၼ်တႃႁဝ်း ႁႂ်ႈမီးငဝ်း ႁွမ်းပဝ်းတူၺ်းထမ်ႇမ။ တေလႆႈတူၺ်းသင်။ တူၺ်းထမ်ႇမၼႆႉ ဢဝ်တြႃး မၢၵ်ႇတႃတြႃးႁေတူၺ်း။ ႁဝ်းဢဝ်မၢၵ်ႇတႃတြႃးႁေတူၺ်းၼႆႉ ႁဝ်းႁၼ်ပိူၼ်ႈတူၵ်းတႅမ်ႇႁေ ႁဝ်းတေလႆႈမေႃဢီးလူ။ ႁဝ်းႁၼ်ႁူဝ်မႃႇပဵင်းၵၼ်ၼႆႉ ႁဝ်းတေလႆႈမေႃၸူမ်းၸွမ်းၵၼ်။ ႁဝ်းႁၼ်ပိူၼ်ႈၵျႃႉသေႁဝ်း ႁဝ်းလူဝ်ႇလႆႈမေႃၸူမ်းၸွမ်းပိူၼ်ႈ။ ၼႆႉပဵၼ်မၢၵ်ႇတႃတူၺ်းႁၢင်ႈလီၼေႃႈ။ လွင်ႈၽြႃးပဵၼ်ၸဝ်ႈ မၼ်းၸဝ်ႈမၢၵ်ႇတႃႁၢင်ႈလီ။ ၵွပ်ႈပိူဝ်ႈသင် မၢၵ်ႇတႃႁၢင်ႈလီၼႆႉ မၼ်းၸဝ်ႈတူၺ်းပိူၼ်ႈၼႆႉ ဢဝ်မၢၵ်ႇတႃမဵတ်ႉတႃႇႁေတူၺ်း။ ဢဝ်မၢၵ်ႇတႃၵရုၼႃႇႁေလႄႈတူၺ်းၼႆ တႃၽြႃးပဵၼ်ၸဝ်ႈၼႆႉ ဢမ်ႇယွမ်းသီယၢင်ႇၵေႃႈ မၼ်းႁၢင်ႈလီ ဝႃႈ သွင်ၶွၼ်တႃႁဝ်း ႁႂ်ႈမီးငဝ်းႁွမ်းပဝ်ႇတူၺ်းထမ်ႇမ။ ႁူႁဝ်းၵေႃႈ လူဝ်ႇႁႂ်ႈမၼ်းႁၢင်ႈလီ။ ၵမ်ႈၽွင်ႈ ၶႂ်ႈႁူႁၢင်ႈလီၼႆ သႂ်ႇပီႇႁူၶမ်း သႂ်ႇဝႅၼ်ႁူၶမ်း သႂ်ႇၵဵၼ်ႁူၶမ်း။ ဢၼ်ၼႆႉၵေႃႈ ႁၢင်ႈလီၼွၵ်ႈမၼ်းၵူၺ်း။ တႃႁူႁၢင်ႈလီတႄႉတႄႉ ႁဝ်းတေလႆႈႁဵတ်းသင်ၼႆ ဝႃႈၸွမ်းလႄႈ သွင်ၶွၼ်ႁူႁဝ်း ႁႂ်ႈမီးငဝ်း ႁွမ်းပဝ်ႇသႅင်ပႆႇၸႃႉ။ သွင်ၶွၼ်ႁူႁဝ်း ႁႂ်ႈမီးငဝ်း ႁွမ်းပဝ်ႇထွမ်ႇထမ်ႇမ။ မိူဝ်ႈၼႆႉ ပီႈၼွင်ႉၶဝ် ၼွင်လႅမ် မႃးထွမ်ႇတြႃး ႁူၼႆႉ ႁၢင်ႈလီၵူႈၵေႃႉယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၶူႈၼင်ႁဝ်းၵေႃႈ ၶႂ်ႈမၼ်းႁၢင်ႈလီ ၵမ်ႈၽွင်ႈမႃးတႃး သၼပ်ႉၶႃး ဢေႃႈ ၼႆ သင်ၵေႃႈပဵၼ်မႄႈၵလႃးၶဝ် ၶဝ်ၵေႃႈၸီႉႁူးဢေႃႈၵေႃႈ ၶဝ်သႂ်ႇသႅင်ၼႆၸိူင်ႉၼႆ ၼေႃႈ။ ဝႃႈၸွမ်းလႄႈ သွင်ၶူႈၼင်ႁဝ်း ႁႂ်ႈမီးငဝ်း ႁွမ်းပဝ်ႇသၼပ်ႉၶႃးပႆႇၸႃႉ။ သွင်ၶူႈၼင်ႁဝ်း ႁႂ်ႈမီးငဝ်း ႁွမ်းပဝ်ႇဢႃႇၼႃႇပႃႇၼ။ ႁဝ်းတေလႆႈႁဵတ်းဢႃႇၼႃႇပႃႇၼ ႁဵတ်းၵၢၼ်ၸႂ်ၼိမ်ၼႆႉ။ ၵူၼ်းၼႆႉ ပေႃးၸႂ်ႁဝ်းၼိမ်ၼႆ ႁဝ်းတႅပ်းတတ်းသင်ၵေႃႈ မၼ်းၵေႃႈမၢၼ်ႇမႅၼ်ႈၼႃႇ။ ပေႃးၸႂ်ႁဝ်းဢမ်ႇၼိမ်ၼႆ ၸႂ်ႁဝ်းၼႆႉ ပေႃးမၼ်းဢမ်ႇၼိမ်ၼႆ ႁဝ်းတႅပ်းတတ်းသင်ၵေႃႈ မၼ်းဢမ်ႇမၢၼ်ႇ။ ပေႃးၸႂ်ႁဝ်းဢမ်ႇၼိမ်ၼႆ ၸႂ်ႁဝ်းသုၵ်ႉၼႆၵေႃႈ ယေႃးၵႃႇႁဝ်းၵေႃႈၼမ်ဢႃႈ။ ၵွပ်ႈၼၼ်လႄႈ ၼိုင်ႈဝၼ်း ၼိုင်ႈဝၼ်းၼႆႉ ႁဝ်းတေလႆႈႁဵတ်းသမႃႇထိ ဢႃႇၼႃႇပႃႇၼ ဢႃႇၼပႃႇၼၼႃႇ တီႈလူမ်းၶဝ်ႈလူမ်းဢွၵ်ႇၼႆႉ ဢဝ်သတိႁႂ်ႈႁူႉၸွမ်း ၼေႃႈ။ ၸဝ်ႈသၢင်ႇၸဝ်ႈၸၢင်းၶဝ် ယူႇတီႈၵၢၼ်တီႈၵျွင်းၵေႃႈ တေလႆႈႁဵတ်းဢႃႇၼႃႇပႃႇၼ။ မႄႈဢွၵ်ႇႁဝ်းၶဝ် ပေႃႈဢွၵ်ႇႁဝ်းၶဝ်ၼႆႉၵေႃႈ တေလႆႈႁဵတ်းဢႃႇၼႃႇပႃႇၼ။ တိုၵ်ႉတီႈဝႃႈ ႁဝ်းဢမ်ႇတၼ်းႁဵတ်းသေဢိတ်းၼႆၵေႃႈ မိူဝ်ႈႁဝ်းၸမ်တေၼွၼ်းၼၼ်ႉၼႆႉ ႁဝ်းဢမ်ႇပႆႇလပ်းၵမ်းလဵဝ် ၵူၼ်းႁဝ်းၼႆႉ မီးၵၢၼ်သင်ဢဝ် လူဝ်ႇၼွၼ်း ႁႂ်ႈမၼ်းလပ်းၵမ်းလဵဝ်ၼႆ မၼ်းပႆႇလပ်းၵမ်းလဵဝ် တေဝူၼ်ႉတႂ်ႈဝူၼ်ႉၼိူဝ် ၸွင်ႇဝူၼ်ႉ ယႃႇပေဝူၼ်ႉၼႄႇ ဢဝ်ၸႂ်ၸပ်းတီႈလူမ်းၶဝ်ႈလူမ်းဢွၵ်ႇၼႆႉ ၶဝ်ႈယဝ်ႉၼႆၵေႃႈႁႂ်ႈႁူႉ ဢွၵ်ႇယဝ်ႉၼႆၵေႃႈႁႂ်ႈႁူႉ ၶဝ်ႈယဝ်ႉၼႆၵေႃႈႁႂ်ႈႁူႉ ဢွၵ်ႇယဝ်ႉၼႆၵေႃႈႁႂ်ႈႁူႉ။ ပေႃးႁဝ်းႁဵတ်းၸိူင်ႉၼႆၼႆႉ ႁဵတ်းႁႂ်ႈၸႂ်ႁဝ်းၼိမ်ၼႆႉ ၼႆႉပဵၼ်ၶူႈၼင်ႁၢင်ႈလီဢႃႈ။ သွင်ၶူႈၼင်ႁဝ်း ႁႂ်ႈမီးငဝ်းႁွမ်းပဝ်ႇသႅင်ပႆႇၸႃႉ ႁွမ်းပဝ်ႇသၼၶႃးပႆႇၸႃႉ။ သွင်ၶူႈၼင်ႁဝ်း ႁႂ်ႈမီးငဝ်းႁွမ်းပဝ်ႇဢႃႇၼႃႇပႃႇၼ။ ၵမ်းၼႆႉ သူပ်းႁဝ်း ၵေႃႈႁႂ်ႈမၼ်းႁၢင်ႈလီဢေႃႈ။ ပေႃးတႆးၵေႃႉႁဝ်းမႃးႁၼ်ႁဝ်း ႁဝ်းတိုၵ်ႉယူႇၼႂ်းသွင်ႇၾႆး ႁဝ်းသမ်ႉႁုင်ၶဝ်ႈႁုင်ၽၵ်း မေႃႈမီႈ သမ်ႉၼုၵ်ႉမိုဝ်းႁဝ်း သမ်ႉမူႇ သမ်ႉမႃးၸဵတ်ႉႁဵတ်းၼႆ သူပ်းႁဝ်းၼႆႉလမ်ဝႆႉ ၸွင်ႇႁၢင်ႈလီ ႁၢင်ႈလီ။ တႆးၵေႃႉမႃးဝႃႈ ႁိူဝ်ႇႁဵတ်းသင် မီးၼူတ်ႇၶွပ်ႇႁေလႃႇၼႆ ၸွင်ႇတေၸဵတ်ႉပႅတ်ႈ ၸဵတ်ႉပႅတ်ႈ။ မႄႈႁဝ်းၶဝ် ၼၢင်းယိင်းၶဝ် ၶႂ်ႈသူပ်းႁၢင်ႈလီႁၢင်ႈလဝ်းၼႆၵေႃႈ တႃးသီသူပ်းလႅင် ၸွင်ႇတႃးဢမ်ႇတႃး။ ဢမ်ႇႁၢင်ႈလီဢႃႈၼႆ ႁၢင်ႈလီဢႃႈ လႅင်ၼႆ ၶွင်သွင်ၶွင်ဢႃႈၼႆ လီတူၺ်းလီႁၢင်ႈလီ။ ၵူၺ်းၵႃႈဝႃႈ ဢၼ်ၼၢင်းယိင်းဢွၼ်ႇႁဝ်းၶဝ် မႄႈႁဝ်းၶဝ် တႃးသီသူပ်းလႅင်ၼၼ်ႉၼႆ ပေႃးတႃးၵၢင်ၼႂ်ၼႆ ၸွင်ႇၶၢမ်ႇတေႃႇထိုင်ၵၢင်ၶမ်ႈ ပဵၼ်သင်မူတ်းလႃႇ။ ႁၢႆမူတ်းယဝ်ႉၼေႃႈ။ မၼ်းၶၢမ်ႇႁိုင် ဢမ်ႇႁၢင်ႈလီဢႃႈ ႁၢင်ႈလီယူႇ ၵူၺ်းၵႃႈ မၼ်းၶၢမ်ႇႁိုင်။ ပေႃးၶႂ်ႈသူပ်းႁဝ်းႁၢင်ႈလီတႄႉတႄႉ ႁဝ်းတေလႆႈႁဵတ်းသင် ဝႃႈၸွမ်းၼေႃႈ။ ႁူးလဵဝ်သူပ်းႁဝ်း ႁႂ်ႈမီးငဝ်း ႁွမ်းပဝ်ႇသီပႆႇၸႃႉ။ ႁူးလဵဝ်သူပ်းႁဝ်း ႁႂ်ႈမီးငဝ်း ႁွမ်းပဝ်ႇလၢတ်ႈထမ်ႇမ။ တေလႆႈလၢတ်ႈသင်။ လၢတ်ႈၵႂၢမ်းၼႆႉၵေႃႈ လၢတ်ႈၸိုဝ်ႈၸိုဝ်ႈၸႂ်ႈၸႂ်ႈ မၢၼ်ႇမၢၼ်ႇမႅၼ်ႈမႅၼ်ႈ ယႃႇပေပႅတ်ႉ ယႃႇပေလႅၼ်။ လၢတ်ႈၵႂၢမ်းသဵင်လီသဵင်ဝၢၼ် ႁႂ်ႈလႆႈၵိုၵ်းသဵင်မဵတ်ႉတႃႇ ႁႂ်ႈလႆႈၵိုၵ်းသဵင်ၵရုၼႃႇ ႁႂ်ႈလႆႈၵိုၵ်းသဵင်သဵတ်ႈၸႃႇ ဢၼ်ၼႆႉပဵၼ်သူပ်းႁၢင်ႈလီ။ ႁဝ်းလူဝ်ႇပွင်ႇၸႂ်ၼႃႇ။ ၵူၼ်းႁဝ်းၼႆႉ မၢင်ၸိူဝ်းယွမ်းသူပ်းႁၢင်ႈလီလီ သမ်ႉၵႂႃႇလၢတ်ႈၵႂၢမ်းပႅတ်ႉပႅတ်ႉလႅၼ်လႅၼ် ဢၼ်ၼၼ်ႉပိူၼ်ႈႁွင်ႉသူပ်းႁၢင်ႈလီ။ ႁူးလဵဝ်သူပ်းႁဝ်း ႁႂ်ႈမီးငဝ်း ႁွမ်းပဝ်ႇလၢတ်ႈထမ်ႇမ။ ႁဝ်းတေလႆႈလၢတ်ႈၸိုဝ်ႈၸိုဝ်ႈၸႂ်ႈၸႂ်ႈ မၢၼ်ႇမၢၼ်ႇမႅၼ်ႈမႅၼ်ႈ။ ပေႃးလၢတ်ႈၸိုဝ်ႈၸႂ်ႈမၢၼ်ႇမႅၼ်ႈၼႆ ၵူၼ်းႁဝ်းၼႆႉ သရေႇ ၽုင်းမုၼ်ငဝ်းမၼ်းၶိုၼ်ႈႁင်းၵူၺ်းဢႃႈ၊ ပိူၼ်ႈၵေႃႈယုမ်ႇႁဝ်းဢႃႈ။ ၸွင်ႇယုမ်ႇဢမ်ႇယုမ်ႇဢႃႈ။ ဢၼ်ႁဝ်းလၢတ်ႈသဵတ်ႈၸႃႇၼႆႉ ႁဝ်းမႃးတူၺ်း ၸဝ်ႈသၢင်ႇပႃးၼိုင်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း မၼ်းၵေႃႈတိုဝ်း မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆ ပႅတ်ႉလႅၼ်ၼႆႉ မၼ်းၸဝ်ႈဢမ်ႇလၢတ်ႈ သိၼ်ၸဝ်ႈသၢင်ႇၼႆႉပႃးလႄႈ။ မီးပွၵ်ႈၼိုင်ႈ ၸဝ်ႈသၢင်ႇမၼ်းပႃးၼႆႉ မိူဝ်းၵႂႃႇတီႈဝၢၼ်ႈၶဝ် ၽိူဝ်ႇမိူဝ်းၸွမ်းတၢင်း မိူဝ်းၺႃးၸူၼ် မိူဝ်းၺႃး မိူဝ်းၺႃးၸူၼ်ၼႃႇ။ ၸဝ်ႈသၢင်ႇမၼ်း သုၶသႃႇမၼေႇၼႆႉ ၸဝ်ႈသၢင်ႇမၼ်းပႃးၼႆႉ ၽိူဝ်ႇဝႃႈမၼ်းမိူဝ်းၺႃးၸူၼ်ၼႆႉ ၸူၼ်ၼၼ်ႉၵေႃႈ ၶဝ်ၵေႃႈသမ်ႉဝႃႈ မိူဝ်ႈၼႆႉႁဝ်းပႂ်ႉၼႂ်းထိူၼ်ႇၼႆႉ ပူႇလူင်ၶဝ်သင်ႇဝႆႉဝႃႈ ၽႂ်မႃးၵေႃႈ ၸူၼ်ၵူႈၵေႃႉ ယႃႇပေဝႆႉၽႂ်။ တပႄးၵေႃႈ ၽႂ်မႃးၵေႃႈ ၸူၼ်ၼႆ ဢွၼ်တၢင်းသုတ်းသုတ်းၼႆႉ မႃးႁၼ်ၽႂ်ၼႆ ဢၼ်ၶဝ်ႈမႃးၼႂ်းထိူၼ်ႇၼႆႉ ပဵၼ်ၸဝ်ႈသၢင်ႇ 7 ၶူပ်ႇ လၢႆၶူပ်ႇ ဢႃႇယု 7 ၶူပ်ႇၼႆႉ ပႆမႃးၸဝ်ႈပႃးလဵဝ် ၸူၼ်ၵေႃႈပႂ်ႉတူၺ်း ပဵၼ်ၸဝ်ႈသၢင်ႇၼႆႉ ပူႇလူင်ၶဝ်ဝႃႈ ၽႂ်မႃးၵေႃႈ ၸူၼ်ဝႃႈၼႆ ၶဝ်ဝႃႈ ၸူၼ်ၸဝ်ႈသၢင်ႇ ပေႃးၵႂႃႇၸူၼ်ၸဝ်ႈသၢင်ႇၵေႃႈ ၸဝ်ႈသၢင်ႇမီးသင်လူး၊ ၶဝ်မႃးသွၵ်ႈၵေႃႈ ဢမ်ႇလႆႈသင်သေမဵဝ်း၊ ဢမ်ႇလႆႈသင်သေမဵဝ်းလႄႈ ၶဝ်ၵေႃႈဝႃႈ မိူဝ်ႈၼႆႉႁဝ်း ပူႇလူင်ႁဝ်း ၸူၼ်ၸဝ်ႈသၢင်ႇပႃး ဢမ်ႇလႆႈသင် ၸိုဝ်ႈယူဝ်ႉ မီးသင်ၶႃႈလႄႈ မႃးသွၵ်ႈတူၺ်း ဢမ်ႇမီးသင်။ ၵႂၢမ်းတႆးႁဝ်း ပိူၼ်ႈဝႃႈ မၢၵ်ႇၼဝ်ႈၼွၼ်းၸီးၵူၼ်း ဢမ်ႇမီးပိူၼ်ႈလၵ်ႉၼႆလူး ၸွင်ႇၸႂ်ႈ။ မၢၵ်ႇၼႆႉ ပေႃးမၼ်းၼဝ်ႈၵေႃႈ ၼွၼ်းၸီး၊ ပေႃးမၼ်း ၵူၼ်းႁဝ်း ပေႃးဢမ်ႇမီးၵေႃႈ ပိူၼ်ႈလၵ်ႉ။ မႃးၸူၼ်ၸဝ်ႈသၢင်ႇၼႆႉ ဢမ်ႇလႆႈသင်။ ၶဝ်ဝႃႈ ၸဝ်ႈသၢင်ႇႁဝ်း ၸူၼ်ၸဝ်ႈၼႆႉ ဢမ်ႇလႆႈသင်၊ ႁဝ်းဢမ်ႇမီးသင်လူး ၼႆဝႃႈ။ ႁဝ်းပႆႇပွႆႇၸဝ်ႈဢွၵ်ႇၵႂႃႇ၊ ႁဝ်းလႆႈၺွပ်းၸဝ်ႈဝႆႉ။ ၺွပ်းႁဵတ်းသင်လႃႇ ပူႇလူင်။ ပေႃးၸဝ်ႈဢွၵ်ႇၵႂႃႇၸွမ်းတၢင်း ပေႃးၸဝ်ႈၵႂႃႇၺႃးပိူၼ်ႈ ၸဝ်ႈတေၵႂႃႇလၢတ်ႈပိူၼ်ႈ သူပ်းၸဝ်ႈၼႆႉ တေဝႃႈ ၸူၼ်မီးၼၼ်ႉၼႆ 500 ၼႆလႄႈ ပိူၼ်ႈမႃးႁႂ်ႈႁဝ်းၵေႃႈ ဢမ်ႇၸၢင်ႈၸူၼ်ၼႆ။ ႁဝ်းလႆႈၺွပ်းၸဝ်ႈဝႆႉ၊ ႁဝ်းဢမ်ႇပႆႇပၼ်ၸဝ်ႈၵႂႃႇ။ မိူဝ်ႈလႂ်ႁဝ်းၸူၼ်ၼႆ ႁဝ်းၸင်ႇၵွႆႈပွႆႇ။ ၸူၼ်ဢိူၺ်း ယႃႇပေႁဵတ်းၼၼ် ႁဝ်းလူဝ်ႇမိူဝ်းၶိုတ်းသွမ်းဝၼ်း။ ႁဝ်းယူႇၸွမ်းသူၼႆ ႁဝ်းတေဢိုပ်းသွမ်းဝၼ်းၼႆ ဢမ်ႇလႆႈ၊ ႁဝ်းပဵၼ်လုၵ်ႈႁၵ်ႉၽြႃးၼႆ ႁဝ်းဢမ်ႇလႅၼ်၊ ႁဝ်းတေမိူဝ်း။ ဢမ်ႇမိူဝ်းလႆႈ၊ မိူဝ်းပေႃးဢွၵ်ႇ သူတေၵၢပ်ႈသွမ်းႁဝ်းၵေႃႈဢမ်ႇၸိုဝ်ႈ၊ ႁဝ်းလူဝ်ႇမိူဝ်းၶိုတ်း ဝၢၼ်ႈႁဝ်းမီးတၢင်းၼႆႉ ႁဝ်းလူဝ်ႇမိူဝ်း။ ဢမ်ႇပၼ်ၸဝ်ႈမိူဝ်း ၵူဝ်ၸဝ်ႈၵႂႃႇလၢတ်ႈပိူၼ်ႈ ႁဝ်းမႃးလၢတ်ႈ။ ၸဝ်ႈလၢတ်ႈတႄႉတႄႉႁႃႉ၊ ၸဝ်ႈပၼ်ၵတိႁႃႉ၊ ပၼ်ဢိူဝ်ႈ။ ၺႃးၽႂ်ၵေႃႈ ႁဝ်းမီးၸူၼ် ၵႃႈၼႆႉမီးၸူၼ် ၸဝ်ႈပႆႇလၢတ်ႈၼႃႇ။ ဢမ်ႇလၢတ်ႈ ဢမ်ႇမႃးၽၼ်းတေ။ ၸဝ်ႈသၢင်ႇၶဝ်ပွႆႇမိူဝ်းၵႂႃႇ။ ၸဝ်ႈသၢင်ႇၼႆႉ ပေႃးၵႂႃႇႁၼ်ပိူၼ်ႈၸွမ်းတၢင်း ၼႂ်းထိူၼ်ႇၼႆႉ မီးၸူၼ်ဢိူဝ်ႈၼႆ တေလႆႈလၢတ်ႈႁႃႉ ဢမ်ႇလႆႈလၢတ်ႈႁႃႉ။ မၼ်းပၼ်ၵတိဝႆႉ ၸွင်ႇပၼ်ဝႆႉ။ မၼ်းၵႂႃႇ ႁဝ်းတေဢမ်ႇလၢတ်ႈၽႂ်၊ ၺႃးၽႂ်ၵေႃႈ ႁဝ်းဢမ်ႇလၢတ်ႈ။ မိူဝ်းလႄႈ ပွႆႇမၼ်းၸဝ်ႈမိူဝ်း၊ မၼ်းၸဝ်ႈမိူဝ်းၵႂႃႇၸွမ်းတၢင်း ၵႂႃႇၺႃးၵူၼ်းသွင်ၵေႃႉ ၶဝ်ႈထိူၼ်ႇမႃး။ ၵူၼ်းလၢႆၵေႃႉ၊ ၵူၼ်းၸၢႆးၵေႃႉၼိုင်ႈ ၵူၼ်းယိင်းၵေႃႉၼိုင်ႈ ၶဝ်ႈထိူၼ်ႇမႃး။ ၸဝ်ႈသၢင်ႇၼႆႉ ၼႂ်းၼႆႉမီးၸူၼ်ဢိူဝ်ႈၼႆ တေလႆႈလၢတ်ႈႁႃႉ ဢမ်ႇလႆႈလၢတ်ႈႁႃႉ။ ဢမ်ႇလႆႈလၢတ်ႈ။ ၽိူဝ်ႇၵႂႃႇၽႅဝ်ၸမ်ၸမ်မႃး ၵူၼ်းသွင်ၵေႃႉၼၼ်ႉၼႆႉ ပဵၼ်ၽႂ်ၼႆ ပဵၼ်ဢူႈမၼ်းၼႆႉ မႄႈမၼ်းဝႃႈ။ ပဵၼ်ၽႂ်။ ဢူႈမၼ်းၼႆႉ မႄႈမၼ်းဢိူဝ်ႈ။ ပေႃးပေႃႈဢွၵ်ႇမႄႈဢွၵ်ႇၶဝ် သမ်ႉလႆႈပၼ်ၵတိတီႈၸူၼ်ၼႆ ႁဝ်းၵႂႃႇၺႃးၸွမ်းတၢင်း ဢူႈဢွၵ်ႇမႄႈဢွၵ်ႇ တေၵႂႃႇၺႃးၸူၼ်ၼႆ ပေႃႈဢွၵ်ႇၶဝ် မႄႈဢွၵ်ႇၶဝ် ၸွင်ႇတေလၢတ်ႈႁႃႉ ဢမ်ႇလၢတ်ႈႁႃႉ။ ပေႃးၼႆ ၵတိၵတေႃႉၵတႄႉၼၼ်ႉၼႃႇ ပဵၼ်ၵႃႈလႂ်လႃႇ။ ၸဝ်ႈသၢင်ႇဢမ်ႇလၢတ်ႈၼႃႇ။ သၢင်ႇမၼ်းတေၵႂႃႇလႂ် တေမိူဝ်းတီႈဝၢၼ်ႈ မႄႈဢွၵ်ႇၶဝ်လႃႇၼႆ ႁဝ်းတေမိူဝ်းသိုဝ်ႉၶူဝ်းၼႂ်းဝဵင်း ပိူၼ်ႈၽၢၵ်ႇႁဝ်းမႃး ငိုၼ်းၼမ်ၵျႃႉ။ ၸဝ်ႈသၢင်ႇဢမ်ႇလၢတ်ႈၼႃႇ မၼ်းၸိုဝ်ႈၵၢၼ်ၵဝ်။ ၸဝ်ႈသၢင်ႇမိူဝ်းၵေႃႈမိူဝ်းလႄႈ လုင်းသူၵေႃႈမီး ပႃႈသူၵေႃႈမီးလႄႈ ၼႆ မိူဝ်းယဝ်ႉ ပေႃႈမႄႈသွင်ၵေႃႉၵေႃႈမႃးၺႃးၸူၼ်ဢိူဝ်ႈ။ ၸူၼ်ၼႆႉ ပေႃႉပေႃႉႁႅမ်ႁႅမ် ဢဝ်ငိုၼ်းၶဝ်မူတ်းမူတ်း။ ၼၢႆးၼၼ်ႉႁႆႈ ႁႆႈ ႁႆႈ ၵေႃႉပဵၼ်မႄႈၸဝ်ႈသၢင်ႇၼႆႉ ႁႆႈ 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 ပွင်ႉပွင်ႉဝႃႈ။ သဵင်ပွင်ႉမၼ်းၵေႃႈ သမ်ႉမိူၼ်ပိူၼ်ႈ။ ႁူဝ်ၸူၼ်ဝႃႈ ႁိူဝ်ႉ ၼၢႆးၼႆႉပွင်ႉၼႆ ထူးသၢၼ်းၵႄႇမႂ်း။ မၼ်းပွင်ႉဝႃႈႁိုဝ်။ ၵဝ်မႃးၺႃးၸူၼ်ၼႆႉ ႁဵတ်းလႆႈၼႃႇ ႁဵတ်းလႆႈၼႃႇ ၼႆဝႃႈ။ ၶိင်းၸူၼ်ဝႃႈ မိူဝ်ႈဝႃႈႁဝ်းႁဵတ်းလႆႈၼႆႁႃႉ ၼၢႆးၼႆႉ ၶႂ်ႈၺႃးသၼ်လႅဝ်းၼႆ ၼႆဝႃႈ ၶႂ်ႈၺႃးလႅဝ်းၼႆ။ ဢေႃႈ ၶႃႈမႃးၺႃးၸူၼ်ၼႆႉ ၶႃႈႁဵတ်းလႆႈ ၶႃႈ ၵူၼ်းၵေႃႉၼႆႉ ႁဵတ်းလႆႈၼႃႇ ႁဵတ်းလႆႈၼႃႇၼႆ ၶႃႈၸဵပ်းၸႂ် ၸဵပ်းၸႂ်ၸိူင်ႉႁိုဝ်။ မၼ်းႁဵတ်းလႆႈၼႃႇၼႆ ၶႃႈၸဵပ်းၸႂ်။ ႁဵတ်းသင်လႃႇ ၸဵပ်းၸႂ်ၸိူင်ႉႁိုဝ် ဢမ်ႇၵိုင်ႇတၢင်းၵိူတ်ႇမၼ်းမႃးၼႆဝႃႈ။ ဝႃႈႁိုဝ်ဢေႃႈ။ မိူဝ်ႈၶႂ်ႈဝႃႈၼႆၼႆႉ ဢေႃႈ ၶႃႈၶဝ် ၽူဝ်မေးမႃးၸွမ်းတၢင်းၼႆႉ မႃးၺႃးလုၵ်ႈသၢင်ႇႁဝ်းပၢင်ႇ မၼ်းႁူႉယူႇဝႃႈ ၸူၼ်မီးၵႃႈၼႆႉ 500 ဢူႈမႄႈဢိူၺ်း၊ တၢင်းၼႃႈၼႆႉ မီးၸူၼ်ဢိူဝ်ႈၼႆ သမ်ႉပေႃးဢမ်ႇလၢတ်ႈႁဝ်းဢေႇဢိတ်းၼႆ မၼ်းမီးၸႂ်ႁၵ်ႉဢူႈမႄႈဢိတ်းၼႆ ဢမ်ႇၵိုင်ႇတၢင်းၵဝ်ၶႃႈၵိူတ်ႇမၼ်းမႃးၶႃႈ၊ ၶႃႈၸဵပ်းၸႂ်ၼႆဢေႃႈ၊ သူၸဝ်ႈၸူၼ်ၶႃႈၵႂႃႇၼႆ ၶႃႈဢမ်ႇၸဵပ်းၸႂ်ၼႆ ၼၢႆးၼႆႉ ႁႆႈငုၺ်းငုၺ်း။ ၸူၼ်ၼၼ်ႉတူၵ်းၸႂ်။ ႁိူဝ်ႈ ႁိူဝ်ႈ ဢၢႆႈၸိူဝ်းၼႆႉ ၶဝ်ထၢမ်တူၺ်းလီလီ ၼၢႆးၼႆႉ ၸဝ်ႈသၢင်ႇၼၼ်ႉ ပဵၼ်လုၵ်ႈမႃး။ ၸဝ်ႈဢေႃႈ လုၵ်ႈၶႃႈဢေႃႈ ၵိူတ်ႇဢဝ်ၼႂ်းဢူၵ်းၸူၵ်း ဢဝ်ၼႂ်းသႆႈၶႃႈၼႆႉ ပဵၼ်လုၵ်ႈၶႃႈဢေႃႈ။ လုၵ်ႈၶႃႈၸဵပ်းၸႂ်ၼႃႇ ၵွပ်ႈလုၵ်ႈၶႃႈၼႆႉ ပဵၼ်လုၵ်ႈမႃးတႄႉတႄႉၼႆၼႆႉ။ ၸဝ်ႈဢေႃႈ ၸဝ်ႈဢေႃႈ ၸူၼ်ၼႆႉဢၢမ်း ဢလူဝ်း လီဢၢမ်းၵျႃႉႁေ လီဢၢမ်းၵျႃႉႁေ ၵမ်ႈတွၼ်ႈၺႃး လုၵ်ႈၸၢႆးမႂ်းၼႆႉ လုၵ်ႈသၢင်ႇမႂ်းၼႆႉ မၼ်းမီးသိၼ်တႄႉၼႆ သိၼ်မၼ်းတႄႉၼႆဝႃႈႁေ ဢီႈသင်မၼ်းၼႃႇ။ မုသႃဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိၼႆ ၸွင်ႇပၼ်ႁၵ်ႉ။ ၵူၼ်းမဵဝ်းၼႆႉ ၼၼ်ႉမီးမႂ်း ဢၢႆႈတပႄးၵဝ်ႁႃႉပႃႈ။ ႁဝ်းၸိူဝ်းၼႆႉ ႁဝ်းၼႆႉ ႁဵတ်းၵိၼ်ၵတိသဵတ်ႈၸႃႇၵၼ် ၽွၵ်ႈလိူတ်ႈႁေ ၽွမ်ႉတေႃႇယႃႉသဵတ်ႈၸႃႇၵၼ် ၸူၼ်ႁၢင်ႈလႆႈမႃး တေလႆႈမႃးသႂ်ႇဝႆႉတီႈၽုင်ႇႁဝ်းၵူၺ်း မႃးၸူးၵၼ်ႁဝ်းၵူၺ်း ၸႅၵ်ႇၵၼ်ႁဝ်းဝႃႈ မၢင်ၸိူဝ်းၼႆႉ ယင်းၵွႆႈလၵ်ႉဢဝ်ၵွၼ်ႇ ဢၼ်လီမၼ်း ႁဝ်းဢမ်ႇမီးၵတိမိူၼ်ၸဝ်ႈသၢင်ႇၼႆႉ ၵဝ်ယၢမ်ႈငိၼ်းၼေႃႈ သြႃႇႁဝ်းဝႃႈ ပေႃးဝႃႈႁဝ်းၺႃးၵူၼ်းဢၼ်မီးၵတိသဵတ်ႈၸႃႇၸိူင်ႉၼႆၼႆႉ ႁဝ်းၵႂႃႇႁဵတ်းတပႄးၶဝ်ၼႆႉ ႁဝ်းၼႆႉၶိုၼ်ႈယႂ်ႇၵႂႃႇမႂ်း ၵဝ်ၼႆႉၵေႃႈဢမ်ႇႁဵတ်းၸူၼ်ၼေႃႈ ဢဝ်လႅဝ်းပိုတ်ႇပႅတ်ႈႁႂ်ႈၵဝ် ၵဝ်ၼႆႉၵႂႃႇႁဵတ်းတပႄးၸဝ်ႈသၢင်ႇ တေၵႂႃႇႁဵတ်းတပႄးၽႂ် ပူႇလူင်ဝႃႈၼၼ်ႁႃႉ ၵဝ်ၼႆႉၵႂႃႇ သူၶႂ်ႈႁဵတ်းသူႁဵတ်းလႃႈ ၵိုတ်းယူႇ 499 ၵဝ်ၼႆႉဢမ်ႇႁဵတ်းဢဝ်ႁူဝ်ၸူၼ်ၼႆႉ ပေႃးသြႃႇႁဝ်းဢမ်ႇႁဵတ်း ႁဝ်းၵေႃႈဢမ်ႇႁဵတ်းဢဝ် ႁဝ်းၵေႃႈတေၵႂႃႇၸွမ်းၸဝ်ႈသြႃႇႁဝ်း သြႃႇႁဝ်း ႁဝ်းတေၵႂႃႇႁဵတ်းတပႄးၸဝ်ႈသၢင်ႇ ၸႂ်ႈႁႃႉ။ ၼႆႉ သူယူႇဝၢၼ်ႈလႂ် ဝၢၼ်ႈၼၼ်ႉဝၢၼ်ႈၼႆႉဢေႃႈ။ ႁိူဝ်ႈ ငိုၼ်းဢူႈမႄႈၸဝ်ႈသၢင်ႇၼႆႉ ယႃႇပေဢဝ် ပၼ်ၶိုၼ်းႁႂ်ႈလႄႈၼႆ ပၼ်ၶိုၼ်းမူတ်းမူတ်းဢေႃႈ ၵမ်းၼႆႉ။ ပၼ်ၶိုၼ်းမူတ်းမူတ်းဢေႃႈ။ ဢလူဝ်း ၶႃႈၽူဝ်မေးၵေႃႈ ၸူမ်းမႃးၸူမ်းၶႃႈ ဢွၵ်ႇၵႂႃႇ ၸူၼ် 500 ၵေႃႈ မိူဝ်းၸူးတီႈၸဝ်ႈသၢင်ႇၼႂ်းဝၢၼ်ႈ ၵမ်းမဵဝ်းထိုင် ၸဝ်ႈသၢင်ႇႁၼ် ႁိူဝ်ႈ ၸူၼ် သူမႃးၼႆႉ သူတေမႃးၸူၼ်ၵူၼ်းၼႂ်းဝၢၼ်ႈႁဝ်း ဢမ်ႇၸႂ်ႈၶႃႈ၊ ႁဝ်းမႃးယွၼ်းႁဵတ်းတပႄးၸဝ်ႈႁဝ်းဢေႃႈ။ ႁဵတ်းသင်လႃႇၼႆ။ ဢူဝ်း ၸဝ်ႈၼႆႉ မီးၵတိသဵတ်ႈၸႃႇ ဢမ်ႇလၢတ်ႈၼႆၵေႃႈ တိုၼ်းဝႃႈဢမ်ႇလၢတ်ႈတႄႉ မုသႃႇဝႃႇတႃႇ ဝေႇရမၼီႇၼႆႉ ၵမ်မၼ်ႈပၼ်ၵႅၼ်ႇႁဝ်း ၼပ်ႉယမ်ၼႃႇၶႃႈ၊ ႁဝ်းၶႃႈယွၼ်းႁဵတ်းတပႄးၸဝ်ႈႁဝ်းၶႃႈ။ မၼ်းၸဝ်ႈၵေႃႈ ပေႃးတေႁဵတ်းတပႄးၸဝ်ႈႁဝ်းၵေႃႈ တေလႆႈၶဝ်ႈပႃႇတီႇႁဝ်းၼႆဝႃႈ။ တေလႆႈယင်းၵေႃႈ သူၵေႃႈ ၸဝ်ႈၶဝ်မီးပႃႇတီႇယူႇႁႃႉၼႆ။ မီးဢိူဝ်ႈ။ ပႃႇတီႇဢၼ်ၶႃႈလႃႇၸဝ်ႈ၊ ႁူဝ်သိူဝ်ႁႃႉ သိူဝ်ၽိူၵ်ႇႁႃႉ သိူဝ်လႅင်ႁႃႉ။ ဢမ်ႇၸႂ်ႈႁၢင်ႈ၊ ဢမ်ႇၸႂ်ႈႁူဝ်သိူဝ်ၵေႃႈဢမ်ႇၸႂ်ႈ၊ ပေႃးၼႆပဵၼ်ႁူဝ်ဢၼ်လႃႇ ႁူဝ်လွမ်။ ႁဝ်းပဵၼ်ႁူဝ်လွမ်မူတ်းၼေႃႈ။ ၽြႃးပဵၼ်ၸဝ်ႈ သုၵ်ႉသၵ်ႉဝႃႈ၊ ပေႃးဢမ်ႇဝႆႉၶူၼ်ႁူဝ်ယၢဝ်းၼၼ်ႉ သုၵ်ႉသၵ်ႉဝႃႈ။ ႁဝ်းၵေႃႈဢမ်ႇမီး မိၼ်းၵေႃႈဢမ်ႇမီးဝႃႈ ၼေႃႈ၊ ငိုၼ်းၵေႃႈဢမ်ႇသဵင်ႈၼႆဝႃႈ။ ပေႃးၵူၼ်းဝႆႉၶူၼ်ႁူဝ်ယၢဝ်းၼႆႉ ဢူဝ်း ၵမ်းၵႂႃႇယွမ်း ၵမ်းၵႂႃႇၵႅတ်ႇ ၵမ်းၵႂႃႇထၢႆႇ ၵမ်းၵႂႃႇငေႃး သဵင်ႈငိုၼ်းၼႃႇ။ ဢၼ်ၼႆႉ ၸဝ်ႈသၢင်ႇႁဝ်းၼႆႉ ႁဝ်းဢမ်ႇသဵင်ႈငိုၼ်းႁဝ်းၸိူင်ႉၼႆလႄႈ။ ဢေႃႈ ပေႃးၼႆ တေလႆႈႁဵတ်းပႃႇတီႇၸဝ်ႈၶဝ် ႁဝ်းတေလႆႈ သူၵေႃႈလူဝ်ႇထႃႁူဝ်လွမ်။ ပေႃးသူဢမ်ႇထႃႁူဝ်လွမ် မွႆႈၼုင်ႈမွႆႈၵၢင်ႈ ပိူၼ်ႈတွင်းသူ ပိူၼ်ႈၸၢင်ႈၺွပ်းသူ သူႁဵတ်းၸူၼ်ႁၢႆႉၼႃႇလႄႈ။ ဢေႃႈ ၸႂ်ႈၶႃႈ။ ၶဝ်ၵေႃႈထႃႁူဝ်လွမ်မူတ်းမူတ်းႁေ ၼုင်ႈသိူဝ်ႈၶႅၼ်လဵဝ် ပၢတ်ႇပႅတ်ႈၶႅၼ်ၶဝ်ၶွၼ် ၶႅၼ်သိူဝ်ႈၶဝ်ၼၼ်ႉၵေႃႈ မိူဝ်းၸွမ်းၽြႃး ဢွၼ်ႁဝ်းမိူဝ်းၸူးၽြႃးၶႃႈၼႆ။ ဢွၼ်မိူဝ်းၵေႃႈ ၽြႃးပဵၼ်ၸဝ်ႈ ပႂ်ႉႁပ်ႉတွၼ်ႈႁူဝ်တၢင်းၶဝ် ၼေႃႈ၊ ႁပ်ႉတွၼ်ႈၼႆႉ ႁေႃးတြႃးပၼ်ၶဝ် ႁေႃးတြႃးပၼ်ၼႆႉ ၸူၼ် 500 ၼႆႉၵေႃႈ ၵမ်းလိုၼ်းမႃးပဵၼ်ႁၢင်ႈ ပဵၼ်ရႁၢၼ်းတႃႇၵႂႃႇမူတ်းဢႃႈ။ ဢၼ်ၼႆႉၵေႃႈ ပိူဝ်ႈႁၢင်ႈၼႆႉၵေႃႈ ပိူဝ်ႈသူပ်းႁၢင်ႈလီယူႇၼႆႉ ၵေႃႈပိူဝ်ႈႁၢင်ႈၼေႃႈ။ သႃႇသမပိစိၵႃႇထႃႇ ဢၼတ်ႉထပတသင်ႁိတေႃး ဢေၵံႇၵႃႇထႃႇ ပသန္တိယေႃး တံ သုတ်ႉတဝႃႇ ဢုပသမတိ ဝႃႈၼၼ်ၼေႃႈ။ ၽြႃးပဵၼ်ၸဝ်ႈဝႃႈ ငိၼ်းၵႂၢမ်းဢၼ်ပိူၼ်ႈသွၼ်ပိူၼ်ႈလၢတ်ႈၼၼ်ႉ 1000 ၶေႃႈၼႆႉ ဢမ်ႇပေႃးမီးၵႃႈၶၼ် မီးၵႃႈၶၼ်။ ဢၼ်မႃးငိၼ်းၵႂၢမ်းတပႄးၽြႃးပဵၼ်ၸဝ်ႈလၢတ်ႈၼိုင်ႈၶေႃႈၼႆႉ မၼ်းမီးၵႃႈၶၼ်ၼႃႇဝႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းၼႆႉ ဢမ်ႇပႅတ်ႉဢမ်ႇလႅၼ်ၼႆ ၶေႃႈၼႆႉၵူၺ်းၼႆ ၶျွတ်ႈဢဝ် ၸူၼ်လႆႈ 500 ၼႃႇ။ သူပ်းႁၢင်ႈလီၼႆႉ မၼ်းမီးၵႃႈၶၼ်ၼႃႇ။ သူပ်းဢၼ်လၢတ်ႈတြႃး လၢတ်ႈသဵတ်ႈၸႃႇ မၢၼ်ႇမၢၼ်ႇမႅၼ်ႈမႅၼ်ႈၼႆႉ ၼႆႉပဵၼ်သူပ်းႁၢင်ႈလီ။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ တူဝ်ႁဝ်းၵေႃႈ ႁဝ်းၶႂ်ႈႁၢင်ႈလီ ဢၢပ်ႇၼမ်ႉမၼ်းၵူႈဝၼ်းဢႃႈ။ ၸွင်ႇဢၢပ်ႇဢႃႈ။ ဢၢပ်ႇ ၼမ်ႉပၼ်မၼ်း ၼုင်ႈၶူဝ်းမႂ်ႇ လဵင်ႉမႂ်ႇပၼ်မၼ်း ဢၼ်ၼႆႉ ဢမ်ႇႁၢင်ႈလီဢႃႈၼႆ။ ၵႆႇႁၢင်ႈလီပိူဝ်ႈၵူၼ်း ၵူၼ်းႁၢင်ႈလီပိူဝ်ႈၶိူင်ႈ တေႁၢင်ႈလီဢေႃႈ ၼေႃႈ။ ၵူၺ်းၵႃႈ တႃႇႁႂ်ႈတူဝ်ႁဝ်းႁၢင်ႈလီ ႁဝ်းသမ်ႉတေလႆႈႁဵတ်းႁိုဝ်ၼႆ ဝႃႈၸွမ်းလႄႈ ႁၢင်ႈၽၢင်တူဝ်ႁဝ်း ႁႂ်ႈမီးငဝ်း ႁွမ်ပဝ်ႇၶူဝ်းပႆႇၸႃႉ ႁၢင်ႈၽၢင်တူဝ်ႁဝ်း ႁႂ်ႈမီးငဝ်း ႁွမ်ပဝ်ႇသတိပထၢၼ်ႇၼ တူဝ်ႁဝ်းၼႆႉ ႁဝ်းတေလႆႈမီးသတိ ၵိုၵ်းၵပ်းၸပ်းၸွမ်း။ ပေႃးႁဝ်းမီးသတိၼႆတႄႉ ႁဝ်းတေၵႂႃႇဢဝ်တၢႆပိူၼ်ႈၵေႃႈ ႁဝ်းဢမ်ႇႁဵတ်း၊ ႁဝ်းတေၵႂႃႇလၵ်ႉပိူၼ်ႈၵေႃႈ ႁဝ်းဢမ်ႇႁဵတ်း၊ တေၵႂႃႇၵူတ်ႉပိူၼ်ႈ ႁဝ်းဢမ်ႇႁဵတ်း၊ ႁဝ်းတေၵႂႃႇၵိၼ်လဝ်ႈသူႇယႃႈၵေႃႈ ႁဝ်းဢမ်ႇႁဵတ်း၊ ႁဝ်းတေၵႂႃႇပႅတ်ႉလႅၼ်ပိူၼ်ႈၵေႃႈ ႁဝ်းဢမ်ႇႁဵတ်း။ ႁဝ်းမီးသတိပထၢၼ်ႇ တီႈတူဝ်ႁဝ်းဢႃႈ ၼေႃႈ။ ႁဝ်းယုၵ်ႉယၢင်ႈတမ်းပႆၼႆၵေႃႈ မီးသတိ၊ ဢၼ်ၼႆႉႁွင်ႉဝႃႈ တူဝ်ႁၢင်ႈလီ။ တူဝ်ဢၼ်ယူႇၸွမ်းတြႃးၼႆႉ ပိူၼ်ႈႁွင်ႉဝႃႈ တူဝ်ႁၢင်ႈလီ။ ၸႂ်ႁဝ်းၵေႃႈ မိူၼ်ၼၼ်ၼေႃႈ၊ ၸႂ်ႁဝ်းမၼ်းၼႆႉ ႁဵတ်းသင်ဝႃႈ သိင်ႇတီႈၸိတ်ႉတၼ်ႇ ၸႂ်ၼႆႉ ၵွပ်ႈပိူဝ်ႈမေႃဝူၼ်ႉလႄႈ ႁွင်ႉဝႃႈၸႂ်။ ၵူၺ်းၵႃႈ သမ်ႉဝူၼ်ႉၸိူင်ႉႁိုဝ်လႃႇ ၸႂ်ႁဝ်းၼႆႉၼႆ ပႃႇပသမင်ႇၵရမတိ မၼေႃး ၼႆ ၸႂ်ႁဝ်းၼႆႉ သမ်ႉၵႂႃႇဝူၼ်ႉလွင်ႈဢမ်ႇလီၼႆႉ ၵမ်ႈပႃႈၼမ်။ ၸွင်ႇၸႂ်ႈဢမ်ႇၸႂ်ႈ။ ၶႂ်ႈလႆႈမဵဝ်းၼၼ်ႉ ၶႂ်ႈႁဵတ်းမဵဝ်းၼၼ်ႉ ၶႂ်ႈဢဝ်မဵဝ်းၼၼ်ႉ ၶႂ်ႈဢဝ်မဵဝ်းၼႆႉ ၸႂ်လမ်တေႃႇၵေႃႉၼၼ်ႉ ၸႂ်ႁၢႆႉတေႃႇၵေႃႉၼၼ်ႉ ဢမ်ႇႁၢၼ်ႉၸႂ်ၼိူဝ်ၵေႃႉၼၼ်ႉၼႆ ပဵၼ်ၸႂ်ၸိူင်ႉၼႆ ၵမ်ႈၼမ်ၼမ်ဢႃႈ။ ၵူၺ်းၵႃႈ ၼင်ႇႁိုဝ်ၸႂ်ႁဝ်းတေႁၢင်ႈလီႁၢင်ႈလဝ်းၼၼ်ႉ ႁဝ်းၵႂႃႇဝူၼ်ႉၼမ်ၼႆႉ ၶမ်ၸႂ်ၵူၺ်း။ ႁႂ်ႈၸႂ်ႁဝ်းႁၢင်ႈလီၼႆႉ ႁဝ်းတေလႆႈယၢင်ႇဝႃႈၸွမ်းၼႆႉ မၼေႃးၸႂ်ႁဝ်း ႁႂ်ႈမီးငဝ်း ႁွမ်ပဝ်ႇဝူၼ်ႉပႆႇၸႃႉ၊ မၼေႃးၸႂ်ႁဝ်း ႁႂ်ႈမီးငဝ်း ႁွမ်ပဝ်ႇဝူၼ်ႉထမ်ႇမ။ ႁဝ်းဝူၼ်ႉၶိူဝ်းတြႃးၼႆႉ ၸႂ်ႁဝ်းၵေႃႈပျေႃႇ ၼႃႈတႃႁဝ်းၵေႃႈၸိုၼ်ႈသႂ်။ ႁဝ်းဝူၼ်ႉၸွမ်းၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဝူၼ်ႉၸႂ်ၸွမ်း သၽေႃးတြႃး မၼ်ႈၵိုမ်း ဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်ၼႆႉမၼ်းပဵၼ်ၸႂ်ႁၢင်ႈလီ။ တႄႇဝႃႈ တူဝ်ႁဝ်းၵေႃႈ လူဝ်ႇႁႂ်ႈမၼ်းႁၢင်ႈလီ၊ ၸႂ်ႁဝ်းၵေႃႈ လူဝ်ႇႁႂ်ႈမၼ်းႁၢင်ႈလီ။ ယဝ်ႉ ၵူၼ်းႁဝ်းၼႆႉ ၸိူင်ႉၼင်ႇၽြႃးပဵၼ်ၸဝ်ႈၵေႃႈႁေႃး သၸိတ်ႉတပရိယေႃးတပၼမ်ႇ ႁဵတ်းႁႂ်ႈၸႂ်ႁဝ်း ၽိူၵ်ႇၸိုင်ႈၶၢဝ်သႂ်ၼႆ ဢၼ်ဝႃႈၼၼ်ႉၼႆႉ ႁဝ်းလူဝ်ႇဝႆႉၸႂ်လီဝႃႈ။ လူဝ်ႇဝႆႉၸႂ်ႁၢင်ႈၼေႃႈ။ ၸႂ်လီ ဢၼ်ၵူၼ်းႁိူၼ်းတေလႆႈဝႆႉၼႆႉ ပဵၼ်မႃးသူႇတြႃးသီႇပႃးၼၼ်ႉၼႃႇ။ ၸႂ်မဵတ်ႉတႃႇ ႁၵ်ႉတူဝ်ႁဝ်း မိူၼ်ၼင်ႇႁဝ်းႁၵ်ႉတူဝ်ႁဝ်းတၢၼ်ႇႁိုဝ်ၵေႃႈ ႁဝ်းၵေႃႈလူဝ်ႇမေႃႁၵ်ႉတူဝ်ၸႂ်ပိူၼ်ႈၸိူင်ႉၼင်ႇၼၼ်။ မဵတ်ႉတႃႇ ၵရုၼႃႇၼႆႉ ႁဝ်းၵေႃႈဢီးလူတူဝ်ႁဝ်းၸိူင်ႉၼၼ်ၵေႃႈ ႁဝ်းၵေႃႈလူဝ်ႇဢီးလူပႃးပိူၼ်ႈ။ မဵတ်ႉတႃႇ ၵရုၼႃႇ မုတိတႃႇ ႁဝ်းလူဝ်ႇမေႃၸူမ်းၸွမ်းတူဝ်ႁဝ်း ႁဝ်းလူဝ်ႇမေႃၸူမ်းၸွမ်းပိူၼ်ႈ။ ၵမ်းၼႆႉ ဢၼ်ၸၼ်ႉသုင်ၼႆႉ မၼ်းပဵၼ်ဢုပဵၵ်ႉၶႃႇ။ ႁဵတ်းသင်လႄႈ သမ်ႉတေလႆႈဝႆႉဢုပဵၵ်ႉၶႃႇ ဝႃႈၼၼ်ၼႆႉ မၢင်မဵဝ်း မၢင်မဵဝ်းၼႆႉ လေႃးၵလူင်ၼႆႉ ဢူႈၼေႃးလေႃးၵေႃးၼႆႉ လေႃးၵၼႆႉ မၼ်းတဵမ်ထူၼ်ႈသေပွၵ်ႈ။ ၸွင်ႇတဵမ်ထူၼ်ႈ၊ ဢမ်ႇတဵမ်ထူၼ်ႈ။ ပေႃႈမႄႈၶဝ်ဝူၼ်ႉၼႂ်းၸႂ် ဢလူဝ်း ၵဝ်ၼႆႉ ပေႃးၵဝ်မီးငိုၼ်း 10 သႅၼ်ၼႆႉ တဵမ်ထူၼ်ႈဢဝ်ၵႃႈ ႁဝ်းထၢင်ႇဝႆႉၸိူင်ႉၼၼ်ၼႆႉ။ ၵူၺ်းၵႃႈ ပေႃးထိုင်ဝႃႈ မီးမႃး 10 သႅၼ်ၼႆႉ ၸွင်ႇပႃးၵုမ်ႇ ပႆႇၵုမ်ႇ။ ၼႂ်းၸႂ်ဝူၼ်ႉၼႃႇ ပေႃးမီး 100 သႅၼ်ၵႂႃႇၼႆႉ ႁူႉ သႂ်ႇၶတ်းၸႂ်ႁဵတ်းၵၢၼ်မႃး မီးမႃး 100 သႅၼ်ၼေႃႈ ၸွင်ႇပႃးၵုမ်ႇ ပႆႇၵုမ်ႇ။ ဝူၼ်ႉပေႃးမီး 1000 သႅၼ်ၼႆႉ ဢၢပ်ႈၶႅမ်ႉမႃးမိူဝ်ႈၼႆႉ ၶတ်းၸႂ် ၶတ်းၸႂ် ထိုင်တီႈဝႃႈ မီးမႃး 1000 သႅၼ်ၼႆႉ ၸွင်ႇပႃးၵုမ်ႇ ပႆႇၵုမ်ႇ။ မီး 10000 သႅၼ် ၸွင်ႇတေၵုမ်ႇ ၵုမ်ႇ။ လေႃးၽ ထူမ်ႈႁူဝ်ပၢႆ ယိုၼ်ႈမိုဝ်း ၸွင်ႇၸႂ်ႈ။ မၼ်းၵုမ်ႇထူၼ်ႈလႆႈ ဢူႈၼေႃးလေႃးၵေႃး ၼေႃႈ။ လေႃးၵၼႆႉ မၼ်းယုပ်ႈ မၼ်းၶူင်ယၢၼ်းဝႆႉသေသေ ဢူႈၼေႃးလေႃးၵေႃးဝႃႈ။ မၢင်မဵဝ်းၼႆႉ ဢၼ်ဝႃႈ ဢုပဵၵ်ႉၶႃႇၼႆႉ ႁဝ်းတေလႆႈဝႆႉ ၵွပ်ႈပိူဝ်ႈသင်လႃႇၼႆ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆၵေႃႈ ၽြႃးပဵၼ်ၸဝ်ႈဢေႃႈ ဢၼ်ႁဝ်းၶႂ်ႈႁႂ်ႈမၼ်းပဵၼ်ၼၼ်ႉၼႆႉ မၼ်းပဵၼ်ၸွမ်း မၼ်းပဵၼ်ဢၼတ်ႉတ ပဵၼ်ၼင်ႇၼေႃႈ။ ဢၼ်ၼၼ်ႉမၼ်းပဵၼ်ဢၼတ်ႉတ မၼ်းပဵၼ်ၸွမ်း ဢၼ်ႁဝ်းၶႂ်ႈႁႂ်ႈပဵၼ်ဢတ်ႉတႁဝ်းၼၼ်ႉ မၼ်းပဵၼ်လႄႈ ၸင်ႇဝႃႈ မၢင်မဵဝ်းၼႆႉ တိုၵ်ႉတိုၵ်ႉၵမ်းလိုၼ်းမၼ်း တေလႆႈဝႆႉဢုပဵၵ်ႉၶႃႇ တေလႆႈဝႆႉသင်ၼေႃႈ။ ဢုပဵၵ်ႉၶႃႇၼႆႉၵေႃႈ တေလႆႈဝႆႉ လုၵ်ႈႁဝ်းလၢၼ်ႁဝ်း လုၵ်ႈၼွင်ႉတပႄးႁဝ်း ႁဝ်းၶႂ်ႈမီးၸႂ်မဵတ်ႉတႃႇတေႃႇၶဝ် ႁၵ်ႉၶဝ် ၵရုၼႃႇ ဢီးလူၶဝ် မုတိတႃႇ ၸူမ်းၸွမ်းၶဝ်။ မၢင်ပွၵ်ႈမႃး ႁဝ်းသွၼ်ၶဝ်ဢမ်ႇလႆႈ ၶဝ်ၵေႃႈဝႃႈယၢပ်ႇတႄႉၼႆၵေႃႈ မၢင်မဵဝ်းၵေႃႈ လႆႈဝႆႉဢုပဵၵ်ႉၶႃႇ။ ၼႆႉ ၽြႃးပဵၼ်ၸဝ်ႈသွၼ်ၼႆႉ ႁႂ်ႈလူဝ်ႇမေႃဝႆႉဝၢင်းၸႂ် သၸိတ်ႉတပရိယေႃးတပၼံႇ ႁဝ်းလူဝ်ႇမေႃႁဵတ်းႁႂ်ႈၸႂ်ႁဝ်း ၽိူၵ်ႇၸိုၼ်ႈၶၢဝ်သႂ် ဝႃႈၼၼ်။ ႁဝ်းလူဝ်ႇပွင်ႇၸႂ်ၼႆႉ။ ဢၼ်ၼႆႉ ပေႃးဝႃႈၶႂ်ႈပဵၼ်ၵူၼ်းႁၢင်ႈလီၼႆတႄႉၵေႃႈ တူဝ်ႁဝ်းၵေႃႈ ႁဝ်းလူဝ်ႇလႆႈမႄး ယဝ်ႉၵေႃႈ ၸႂ်ႁဝ်းၵေႃႈ ႁဝ်းတေလႆႈမႄးၸွမ်းဢၼ်ၼႆႉ ႁဝ်းတေပဵၼ်မႃး ၵူၼ်းတူဝ်ႁၢင်ႈလီ ၸႂ်ႁၢင်ႈလီ။ ပေႃးပဵၼ်ၵူၼ်းတူဝ်ႁၢင်ႈလီ ၸႂ်ႁၢင်ႈလီၼႆၵေႃႈ ပွင်ႇဝႃႈ ၵူၼ်းၵေႃႉၼၼ်ႉ မီးၵႃႈၶၼ်။ မီးသင်ၵေႃႈ မီးၵႃႈၶၼ်ဢၼ်ၼၼ်ႉ။ ပေႃးမီးၵႃႈၶၼ်ၼႆ ၵူၼ်းႁဝ်းၼႆႉ ၽႂ်ၵေႃႈၸူမ်းၽႂ် ၽႂ်ၵေႃႈႁၵ်ႉသႃ ၽႂ်ၵေႃႈၶႂ်ႈလႆႈဢၼ်မီးၵႃႈၶၼ်ၼႆ။ ဢၼ်မီးၵႃႈၶၼ်ၼၼ်ႉ ၵႂၢမ်းပႃႇလိၼႆႉ သမ်ႉဝႃႈႁၢင်ႈၼႆ ရတၼႃႇ ဝႃႈၵေႃႈ ရတၼႃႇ ၵႅဝ်ႈသႅင်ငိုၼ်းၶမ်းၼႆႉ ၸွင်ႇမီးၵႃႈၶၼ်။ ၵူၼ်းႁဝ်းၸွင်ႇႁၵ်ႉ ၸွင်ႇၶႂ်ႈလႆႈ။ ပေႃးလႆႈမႃးၼႆ ၸွင်ႇဝႆႉတၢၼ်ႇၽူဝ်း ၸွင်ႇဝႆႉၵႃႈၶၼ်။ ရတၼႃႇ ဝႃႈၼၼ်ၵေႃႈ မၼ်းႁဵတ်းႁႂ်ႈၸႂ်ႁဝ်းဢုၼ်ႇ ႁဵတ်းႁႂ်ႈႁဝ်းမီးလွင်ႈတၢင်းၸႂ်ယႂ်ႇတီႈၼိူဝ်မၼ်းလႄႈ ႁွင်ႉဝႃႈ ရတၼႃႇ။ ရတၼႃႇၼၼ်ႉတႄႉ မီးၵူႈမဵဝ်းမဵဝ်းၼေႃႈ။ ရတၼႃႇ ၵႅဝ်ႈသႅင်ငိုၼ်းၶမ်းၵေႃႈမီး သဝိၺၼၵ ဢဝိၺၼၵ။ ဢဝိၺၼၵၼႆႉ ရတၼႃႇဢၼ်မီးၸႂ်ၼၼ်ႉၵေႃႈမီး၊ သဝိၺၼၵ ရတၼႃႇဢၼ်မီးၸႂ်ၼၼ်ႉၵေႃႈမီး။ ရတၼႃႇၼႂ်းလေႃးၵၼႆႉ မၼ်းၼမ်ၼႃႇၼေႃႈ။ ပေႃးပဵၼ်ၶုၼ်သၵ်ႉၵျႃႇပတိၶဝ်ၼႆႉ သၵ်ႉၵျႃႇရတၼႃႇဝႃႈ ၼၢင်းႁေႃၶမ်းရတၼႃႇဝႃႈ လုၵ်ႈၸၢႆးလူင်ရတၼႃႇဝႃႈ ၸၢင်ႉရတၼႃႇဝႃႈ မႃႉရတၼႃႇဝႃႈ ၸိူဝ်းၼႆႉ ၶဝ်မီးၶိူင်ႈဢၼ်လီ ႁၵ်ႉသႃဢၼ်လီလႄႈ ၸႂ်ယႂ်ႇၼၼ်ႉ ႁွင်ႉဝႃႈ ရတၼႃႇ။ ဢၼ်ႁဝ်းမီးၵႅဝ်ႈသႅင်ငိုၼ်းၶမ်းၸိူဝ်းၼႆႉၵေႃႈ ပဵၼ်ရတၼႃႇ။ ႁဵတ်းသင်ရတၼႃႇၼႆႉ ႁွင်ႉဝႃႈပွင်ႇႁၢင်ႈ ႁဵတ်းႁႂ်ႈၸႂ်ႁဝ်းဢုၼ်ႇဝႃႈ ႁဵတ်းႁႂ်ႈႁဝ်းပဵၼ်တီႈၸႂ်ယႂ်ႇဢႃးၵူဝ်းၼႆႉ ႁွင်ႉဝႃႈရတၼႃႇ။ ၼေႃႈ ၵူၼ်းႁဝ်းၼႆႉ ပေႃးမီးရတၼႃႇ ၵႅဝ်ႈသႅင်ငိုၼ်းၶမ်းၼမ်မႃးၼႆၵေႃႈ မၼ်းၵေႃႈၸႂ်ဢုၼ်ႇၼႃႇ မၼ်းၵေႃႈၸႂ်ဢုၼ်ႇတႄႉ။ ၵူၺ်းၵႃႈဝႃႈ ႁဝ်းမႃးတူၺ်း ၼႂ်းသုတ်ႈတၼ်ႇဢၼ်ၼိုင်ႈ ၸရႃႇသုတ်ႈဢၼ်ၼၼ်ႉ ၶုၼ်ၽီၸဝ်ႈၼိုင်ႈၼႆႉ မႃးထၢမ်ၽြႃးပဵၼ်ၸဝ်ႈႁဝ်း၊ မၼ်းထၢမ်သီႇၶေႃႈ၊ ဝၼ်းၼႆႉ ႁဝ်းလၢတ်ႈၶေႃႈဝႆႉၵွၼ်ႇၼေႃႈ။ ၵိင်ႇသု ၼရႃႇၼင်ႇ ရတၼင်ႇ၊ ၽြႃးပဵၼ်ၸဝ်ႈႁဝ်းၶႃႈ ရတၼႃႇတင်းသဵင်ႈၼႆႉ ရတၼႃႇၵူၼ်းႁဝ်းၼႆႉ ဢၼ်လႂ်ၵျႃႉႁႂ်ႈပိူၼ်ႈ၊ ရတၼႃႇၵူၼ်းႁဝ်းၼႆႉ ဢၼ်ၵျႃႉႁႂ်ႈပိူၼ်ႈၼႆႉ ပဵၼ်ဢၼ်လႂ်ဝႃႈ။ ၼႆႉ မိူဝ်ႈၸဝ်ႈႁဝ်းၸဝ်ႈဝႃႈ ရတၼႃႇဢၼ်မီးတူဝ် ဢၼ်မီးၸႂ်ၵေႃႈမီး ဢၼ်မီးၸႂ်ၵေႃႈမီး၊ ရတၼႃႇဢၼ်လႂ်လီႁႂ်ႈပိူၼ်ႈ၊ ၶုၼ်ၽီမႃးထၢမ်။ ၽြႃးပဵၼ်ၸဝ်ႈလႄႈ ၵႅၼ်ႇၸဝ်ႈ တွပ်ႇလၢတ်ႈၵႂၢမ်းၶေႃႈလဵဝ်ၵူၺ်းၼႃႇ။ ပိၺ်ႇၺႃႇ ၼရႃႇၼင်ႇ ရတၼင်ႇ။ ၶုၼ်ၽီဢိူၺ်း၊ ရတၼႃႇၵူၼ်းႁဝ်း ဢၼ်ႁဝ်းတေလႆႈၸႂ်ယႂ်ႇ ဢိင်ပိုင်ႈဢိင်ၶိင်း ဢၼ်မီးၵႃႈၶၼ်သေပိူၼ်ႈၼၼ်ႉ ပဵၼ်ပိၺ်ႇၺႃႇဝႃႈၼႆ။ ပဵၼ်သင်ၵေႃႈ ပိၺ်ႇၺႃႇရတၼႃႇၼႆႉ မီးၵႃႈၶၼ်သေပိူၼ်ႈၼႆ။ ၵွပ်ႈၼႆလႄႈ သူၵေႃႈဝႃႈ ပေႃးႁဝ်းႁၵ်ႉလုၵ်ႈႁဝ်းလၢၼ်ႁဝ်း ႁဝ်းႁၵ်ႉတူဝ်ႁဝ်း ႁဝ်းတေလႆႈဝႆႉၵႃႈၶၼ်ႁႂ်ႈပိူၼ်ႈၼႆႉ ပဵၼ်ပိၺ်ႇၺႃႇ။ ပဵၼ်သင်ၵေႃႈ ၽြႃးပဵၼ်ၸဝ်ႈႁေႃး ပိၺ်ႇၺႃႇ ၼရႃႇၼင်ႇ ရတၼင်ႇၼႆႉ ရတၼႃႇၵႅဝ်ႈသႅင်ငိုၼ်းၶမ်း ဢၼ်ပဵၼ်ၶူဝ်းၶွင်ဢုတ်ႉသႃႇရတၼႃႇ ၵႅဝ်ႈသႅင်ငိုၼ်းၶမ်းႁဝ်းၸိူဝ်းၼၼ်ႉၼႆႉ မၼ်းမၼ်ႈၵိုမ်းၸိူဝ်းၼၼ်ႉ ၸွင်ႇမၼ်ႈၵိုမ်း။ မၢင်ပွၵ်ႈၵေႃႈလိူဝ်မႃး မၢင်ပွၵ်ႈၵေႃႈယွမ်းၵႂႃႇ မၢင်ပွၵ်ႈၵေႃႈဢမ်ႇမီးၵႂႃႇၵေႃႈ ၸၢင်ႈပဵၼ်ၵူၺ်းၵႃႈ။ ပေႃးႁဝ်းမေႃဝႆႉပိၺ်ႇၺႃႇၼႆႉ လႆႈတေႃႇထဝ်ႈတေႃႇတၢႆၼႆႉ ပိၺ်ႇၺႃႇၼႆႉလႄႈ မၼ်းပိူၼ်ႈၸၢင်ႈလၵ်ႉ ၸွင်ႇၸၢင်ႈလၵ်ႉ ပိူၼ်ႈၸၢင်ႈဢဝ် ၸင်ႇဝႃႈ ႁဝ်းလူဝ်ႇပၼ်လုၵ်ႈႁဝ်းလၢၼ်ႁဝ်းၼႆႉ ႁဝ်းပၼ်ၶဝ်ႁႆႈႁိုဝ် ၼႃးႁိုဝ် သူၼ်ႁိုဝ် ငိုၼ်းႁိုဝ် ၶမ်းႁိုဝ် ဢမ်ႇလီႁႃႉ လီယူႇ။ ၵူၺ်းၵႃႈ ပေႃးဝႃႈၶဝ်ဢမ်ႇမီးပိၺ်ႇၺႃႇ မေႃပႂ်ႉပႃး ပေႃးၼႆၵေႃႈ ဢၼ်ႁဝ်းပၼ်ၶဝ်ဝႆႉၼၼ်ႉၵေႃႈ မၼ်းၵေႃႈမေႃလူႉႁၢႆတၢႆသဵင်ႈၵႂႃႇ။ ၸွင်ႇၸၢင်ႈသဵင်ႈဢႃႈ။ ၵွပ်ႈၼႆလႄႈ ပေႃးႁဝ်းႁၵ်ႉလုၵ်ႈႁဝ်းလၢၼ်ႁဝ်း ၸိူဝ်းၼႆႉၼႆႉ ႁဝ်းလီပၼ်ၶဝ်ပိၺ်ႇၺႃႇ လီပၼ်ၶဝ်ႁင် ၼႆႉ ၶွင်ၽြႃးပဵၼ်ၸဝ်ႈ ႁေႃးပၼ်ၶုၼ်ၽီ ၼႂ်းသရႃႇသုတ်ႈၼၼ်ႉဝႃႈ ပိၺ်ႇၺႃႇ ၼရႃႇၼင်ႇ ရတၼင်ႇ၊ ပိၺ်ႇၺႃႇၼႆႉ ပဵၼ်ရတၼႃႇၵူၼ်းႁဝ်း။ ရတၼႃႇဢၼ်ႁဝ်းတေလႆႈႁၵ်ႉပႅင်း ႁႅင်းယႂ်ႇလိူဝ်သေပိူၼ်ႈၼႆႉ ပဵၼ်ပိၺ်ႇၺႃႇ၊ မၼ်းတေၸွႆႈထႅမ်ပၼ်ႁဝ်း တေႃႇပေႃးဢွၵ်ႇမူၼ်ႉပူၼ်ႉလွတ်ႈ ႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼႆၵေႃႈ ပဵၼ်ပိၺ်ႇၺႃႇၼၼ်ႉဢၼ်လဵဝ်ၵူၺ်းဢႃႈ။ ၵွပ်ႈၼႆလႄႈ ႁဝ်းလူဝ်ႇလႆႈႁၵ်ႉသႃပိၺ်ႇၺႃႇ ၸဝ်ႈသၢင်ႇႁဝ်းၶဝ်ၸိူဝ်းၼႆႉၵေႃႈ ႁဝ်းတိုၵ်ႉၵေႃႉလဵၵ်ႉ လုၵ်ႈဢွၼ်ႇႁဝ်းၶဝ် လၢၼ်ဢွၼ်ႇႁဝ်းၶဝ်ၸိူဝ်းၼႆႉၼႆၵေႃႈ လူဝ်ႇသွၼ်ဢဝ်ပိၺ်ႇၺႃႇ တၢင်းၸၢင်ႈတၢင်းမေႃ၊ ပိၺ်ႇၺႃႇဢၼ်ႁဝ်းသွၼ်ဢဝ် လိၵ်ႈႁဵၼ်းဢဝ်ၼၼ်ႉ ၶွင်ႁဝ်းဝႃႈ ၵႂၢမ်းတႆးဝႃႈ လိၵ်ႈလၢႆးၼႆလႄႈ ဝႃႈၵေႃႈ လိၵ်ႈၼႆႉ ဢၼ်ႁဝ်းသွၼ်ပၼ်ၵၼ်ၼႆႉ ႁွင်ႉဝႃႈလိၵ်ႈဢႃႈ။ လၢႆးဢၼ်ၼၼ်ႉ ပွင်ႇဝႃႈ ဢၼ်ႁူႉလွၵ်းလၢႆးမၼ်းၼေႃႈ၊ ဢၼ်ႁူႉထႅၵ်ႉၵၼိၵ်ႉၼႆႉ ဢၼ်ၼၼ်ႉပဵၼ်လၢႆးၼႆႉ ပဵၼ် တႄႇဝႃႈ လိၵ်ႈလၢႆးၼႆႉ ပေႃးမေႃလိၵ်ႈၵေႃႈ မၼ်းလူဝ်ႇမေႃပႃးလၢႆး ၸိုဝ်ႈဝႃႈ လၢႆးဢၼ် လၢႆးႁႃႈလွၵ်း လၢႆး 10 လွၵ်း လၢႆးၸဵတ်းလွၵ်း ၸိူဝ်းၼၼ်ႉ ၼၼ်ႉၵေႃႈပဵၼ်မဵဝ်း ဢၼ်ၼၼ်ႉပဵၼ် မေႃလွၵ်းလၢႆး တႃႇတေမေႃၸႂ်ႉတိုဝ်းပိင်ႇၺႃႇၼၼ်ႉၼႃႇ။ ဢၼ်ၼႆႉ မေႃမႃးယဝ်ႉၼႆၵေႃႈ လူဝ်ႇလႆႈမေႃၸႂ်ႉတိုဝ်း ၼႆၸင်ႇဝႃႈပိင်ႇၺႃႇ။ ပိင်ႇၺႃႇ တၢင်းသၢင်ႈတၢင်းမေႃၼႆႉ မၼ်းၸိုဝ်ႈဝႃႈ ႁဝ်းၵႂႃႇႁဵၼ်းၵႂႃႇသွၼ်ဢဝ်လႄႈ ပဵၼ်ပိင်ႇၺႃႇလဵဝ်ၵူၺ်း ဢမ်ႇၸႂ်ႈ။ ဢၼ်ပေႃႈဢွၵ်ႇမႄႈဢွၵ်ႇၶဝ် ယူႇၼႂ်းဝၢၼ်ႈၼႂ်းသူၼ်ၼႆႉ မေႃႁဵတ်းၵိၼ်ႁႆႈ သႆႈၵိၼ်ၼႃး မေႃၵႃႉမေႃၶၢႆ မေႃလၢတ်ႈမေႃၸႃ ၸိူဝ်းၼႆႉ ၼႆႉၵေႃႈပဵၼ်ပိင်ႇၺႃႇၵေႃႈ ပိင်ႇၺႃႇၼႆႉၼႆႉ မၼ်းပွင်ႇဝႃႈႁႃႉၼႆ ပွင်ႇဝႃႈ ၶေႃႈတႅပ်းတတ်းမၢၼ်ႇမႅၼ်ႈၼႃႇ။ ပဵၼ်သင်ၵေႃႈ ၶေႃႈတႅပ်းတတ်းမၢၼ်ႇမႅၼ်ႈၼႃႇ။ မိူၼ်ၼင်ႇဝႃႈ ပီႈၼွင်ႉၶဝ်ၼွင်လႅင် ၸွင်ႇယၢမ်ႈၽုၵ်ႇၶဝ်ႈၶႄႇ။ ၶဝ်ႈၶႄႇၼႆႉ တၢင်းၼႆႉႁွင်ႉ ၶဝ်ႈၵၢပ်ႇ ၶဝ်ႈၵၢပ်ႇ ၶဝ်ႈၶႄႇ။ ပေႃးတၢင်းပွတ်းၼိူဝ်ၼၼ်ႉ ႁွင်ႉၶဝ်ႈၾႃႉ၊ ပေႃးတၢင်းဝၼ်းဢွၵ်ႇၶူင်း ႁွင်ႉဝႃႈ ၶဝ်ႈသႃလီႇ၊ ဢၼ်လဵဝ်ၵၼ်ၵူၺ်းဢႃႈ။ တႃႇတေၽုၵ်ႇၶဝ်ႈၵၢပ်ႇၶဝ်ႈၶႄႇၼၼ်ႉၼႆႉ ပေႃးဝႃႈႁဝ်းၵႂႃႇၽုၵ်ႇၶၢဝ်းလိူၼ် 3 ၼႆ ၸွင်ႇတေလႆႈ၊ မၼ်းမီးၼမ်ႉၽူၼ်ၼႃႇ။ ၼႂ်းပွၵ်ႈႁဝ်းၶဝ် မၼ်းမီး မၼ်းမေႃလွၵ်းလၢႆးမၼ်းၼႃႇ။ ၶဝ်ႈၵၢပ်ႇၼႆႉ မၼ်းလူဝ်ႇၽုၵ်ႇၶၢဝ်း မိူဝ်ႈပႆႇတၼ်းၶဝ်ႈဝႃႇၼႆႉယူႇၼႆႉ မၼ်းတေႁူႉၶၢဝ်းမၼ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမၼ်းပဵၼ်ပိင်ႇၺႃႇ။ ဝၢၼ်ႇၶဝ်ႈၼႆႉ ႁဝ်းတေလႆႈဝၢၼ်ႇလိူၼ်လႂ်ၼႆ ပွၵ်ႈႁဝ်းၶဝ်မီးပိင်ႇၺႃႇမၼ်း။ ဢၼ်ၸိူဝ်းပဵၼ်ပိင်ႇၺႃႇတၢင်းမေႃၼႆႉၵေႃႈ ႁဝ်းလူဝ်ႇသွၼ်ပၼ်လုၵ်ႈႁဝ်းလၢၼ်ႁဝ်း ပိင်ႇၺႃႇမၼ်းၼၼ်ႉ။ မေႃမဵဝ်းလဵဝ်ဝႆႉၵေႃႈ မၼ်းၵုမ်ႇၵိၼ်ၵုမ်ႇယႅမ်ႉၼႃႇ ၵုမ်ႇယႅမ်ႉၼႃႇ ၼေႃႈ မၼ်းၵုမ်ႇထူၼ်ႈၼႃႇ။ မေႃႁဵတ်းသင် မေႃႁဵတ်းမဵဝ်းလဵဝ်ဝႆႉၵေႃႈ ႁဝ်းႁဵတ်းလႆႈတႄႉတႄႉ ႁဵတ်းလႆႈလီလီ ၼႆႉပဵၼ်ပိင်ႇၺႃႇၼႆႉ ႁဝ်းလူဝ်ႇသွၼ်ပၼ်ၵၼ်။ ဢၼ်သွၼ်လိၵ်ႈလၢႆးၼၼ်ႉၵေႃႈ ပဵၼ်မဵဝ်းၼိုင်ႈ။ ဢၼ်သွၼ်ပၼ်တၢင်းသၢင်ႈတၢင်းမေႃ ဢၼ်ႁဝ်းမေႃဝႆႉၼႂ်းဝၢၼ်ႈၼႂ်းသူၼ်ႁဝ်း မေႃႁဵတ်းၵုပ်း ၼၼ်ႉၵေႃႈပဵၼ်ပိင်ႇၺႃႇ ၼေႃႈ။ မေႃၽုၵ်ႇသူၼ်ႈ မေႃၽုၵ်ႇသွမ်ႈ ၸိူဝ်းၼၼ်ႉၵေႃႈပဵၼ်ပိင်ႇၺႃႇ။ မႄႈႁဝ်းၵေႃႈ မၼ်းယူႇၼမ်ႉၶမ်း မၼ်းၶၢႆႉၵႂႃႇယူႇမၼ်းတလေး မၼ်းၵေႃႈႁဵတ်းသင် မၼ်းမေႃမဵဝ်းလဵဝ်ၵူၺ်း။ ဢၼ်မေႃတႄႉတႄႉၼႆႉ မေႃမဵဝ်းလဵဝ်ၵူၺ်း မေႃၼမ် မေႃလၢႆမဵဝ်း မေႃမဵဝ်းလဵဝ်ၵူၺ်း။ မၼ်းသမ်ႉမေႃဢီႈသင်လႃႇၼႆ မၼ်းႁဵတ်းထူဝ်ႇၽူးၼႆႉ ဝၢၼ်ႁေႃႈဝၢၼ်ၼႆႉ ထူဝ်ႇၽူးၼႆႉ မၼ်းႁဵတ်းထူဝ်ႇၽူး ၵေႃႈမၼ်း ထူဝ်ႇၽူးၼၼ်ႉ မၼ်းမႃးၶူဝ်ႈၶၢႆ ထူဝ်ႇၽူးၶူဝ်ႈ ထူဝ်ႇၽူးၶၢင်ႇပွင်းၶူဝ်ႈၼၼ်ႉ ထူဝ်ႇၽူးၵျေႃႇ ႁဝ်းဝႃႈၼႆလႃႈ ဝႃႈၵေႃႈ ပေႃးဝႃႈထူဝ်ႇၽူးၶူဝ်ႈၼၼ်ႉ ဢမ်ႇပွင်ႇၸႂ်ၵႂၢမ်းတႆး၊ ပေႃးဝႃႈထူဝ်ႇၽူးၵျေႃႇၼႆႉ တေပွင်ႇဢႃႈၼေႃႈ၊ ၸွင်ႇပွင်ႇဢႃႈ။ ၵႂႃႇသိုဝ်ႉထူဝ်ႇၽူးၵျေႃႇမႃးလူးၼႆ တႆးႁဝ်းၼႆႉ ပေႃးလႆႈလၢတ်ႈၵႂၢမ်းပိူၼ်ႈၼႆ မၼ်းႁႅင်းၸပ်းသူပ်းၵႄႈလႃႈ၊ ပေႃးဝႃႈၵႂၢမ်းႁဝ်းၼင်ႇၵၼ်လၢတ်ႈၵၼ် ဢမ်ႇပေႃးၸပ်း ၸႂ်ၵေႃႈၵႂၢင်ႈၼႃႇ တႆးၼႆႉ။ ၵႂၢမ်းဢင်းၵိတ်ႉဝႃႈၶွင် ၸဝ်ႈသၢင်ႇၶဝ်ယၢမ်ႈႁဵၼ်းၼႂ်းၼၼ်ႉ လၵ်းသုတ်ႇမႂ်ႇၼၼ်ႉ CAKE ပဵၼ်သင် ၶဵၵ်ႉ၊ CAKE ပဵၼ်သင် ၶဵၵ်ႉ၊ တီႈပွင်ႇပဵၼ်သင် CAKE ၼႆႉပဵၼ် ၶဵၵ်ႉၼႆႉ ပဵၼ်ၶဝ်ႈမုၼ်း ဢင်းၵိတ်ႉၶဝ်ႁွင်ႉ ၼႃႇ။ မၢၼ်ႈၶဝ်မႃးႁွင်ႉၸွမ်းၵႂၢမ်းဢင်းၵိတ်ႉဝႃႈ ၵဵၵ်ႉမူင်ႉ ၼႆဝႃႈ၊ ဝႃႈၵေႃႈ ၵဵၵ်ႉမူင်ႉ။ တႆးႁႂ်ႈမၼ်းၶႅၼ်းၶႅမ်ႉၼႆၼၼ်ႉၼႃႇ၊ တႆးသမ်ႉဝႃႈၸိူင်ႉႁိုဝ် ၶဝ်ႈမုၼ်းၵဵၵ်ႉမူင်ႉ ၼႆ။ ပွင်ႇၵၼ်မူတ်း ဢင်းၵိတ်ႉထွမ်ႇၵေႃႈပွင်ႇ တႆးထွမ်ႇၵေႃႈပွင်ႇ မၢၼ်ႈထွမ်ႇၵေႃႈပွင်ႇ တႆးၼႆႉလႄႈ ၸႂ်ၵႂၢင်ႈၼေႃႈ ၶဝ်ႈမုၼ်းၵဵၵ်ႉမူင်ႉ ၼႆ။ ၼင်ႇဝႃႈ ႁဝ်းလူဝ်ႇႁူႉ လူဝ်ႇမေႃယိပ်း လူဝ်ႇမေႃတိုဝ်းၵၼ်ၵွၼ်ႇၼေႃႈ။ တႄႉၸင်ႇဝႃႈ ပိင်ႇၺႃႇတၢင်းသၢင်ႈတၢင်းမေႃၼႆႉၼႆႉ ႁဝ်းမေႃႁဵတ်းသင်ၵေႃႈ ႁဝ်းႁဵတ်းဢၼ်ၼၼ်ႉ။ မႄႈဢွၵ်ႇၵေႃႉၼၼ်ႉ မၼ်းႁဵတ်းသင်ၶၢႆၼႆႉ မၼ်းမေႃႁဵတ်းထူဝ်ႇၽူးၶူဝ်ႈ ထူဝ်ႇၽူးၵျေႃႇၼၼ်ႉလႄႈ ႁဵတ်းပွတ်း ႁဵတ်းသီႇၸဵင်ႇဢွၼ်ႇၼႆႉၵေႃႈ ၶူဝ်ႈ ၶၢႆ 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 ၶၢႆယူႇတီႈႁိမ်းၽြႃးလူင်ဢႃႈ မၼ်းၵေႃႈ တႄႇလဵဝ်တႄႉ မၼ်းမီးဢႃႈ မႄႈဢွၵ်ႇမႄႈၼၼ်ႉ ၶၢႆၼၼ်ႉၵူၺ်း ၸွၵ်းၶေႃႈၼႆႉ ၶၢႆ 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 သမ်ႉၶွပ်ႈၵေႃႈၶွပ်ႈလီ ဝၢၼ်ၵေႃႈဝၢၼ်လီ လၢႆးမၼ်းၼႃႇ ၶၢႆထူဝ်ႇၽူးၶူဝ်ႈမဵဝ်းလဵဝ်ၵူၺ်းၼႆႉ မၼ်းပေႃးၸၢင်ႈႁဵတ်းႁိူၼ်းတဵၵ်းဢူတ်ႇဢိူဝ်ႈ။ ၸင်ႇပိင်ႇၺႃႇၼႆႉ ႁဝ်းမေႃမဵဝ်းလဵဝ်ၵူၺ်းၵေႃႈ မၼ်းလႆႈ။ မႄႈလဵင်ႉႁဝ်း မႄႈဢွၵ်ႇလူင်ႁဝ်းၵေႃႈ ယူႇမိူင်းၶွၼ် မၼ်းမေႃႁဵတ်းသင်၊ မၼ်းမေႃႁဵတ်းၽၵ်းသူမ်ႈယႅၼ်ႈၼႃႇ။ မေႃႁဵတ်းသင်။ မၼ်းလူဝ်ႇသိုဝ်ႉၽၵ်းသူမ်ႈၶၢဝ်းလႂ်၊ မၼ်းလူဝ်ႇတၢၵ်ႇလႅတ်ႇလၢႆဝၼ်း၊ မၼ်းတေလႆႈမႃးၼူတ်ႈႁႂ်ႈ တေလႆႈႁဵတ်းႁိုဝ်၊ မၼ်းတေလႆႈသႂ်ႇမီႇၵိင်ႇ ၽွင်ဝၢၼ်မၼ်း၊ တေလႆႈသႂ်ႇမၢၵ်ႇၽိတ်ႉမၼ်း ၶိင်မၼ်း တေလႆႈသႂ်ႇၵႃႈႁိုဝ် မၼ်းႁူႉလီၼႃႇ။ ပေႃးမၼ်းမွင်ၼႆ ၽၵ်းသူမ်ႈၼႆႉ ဝၢၼ်ၼႆ ပိူၼ်ႈတၢင်ႇသူင်ႇၶၢႆၽႅဝ် ပီႇၵိၼ်းပုၼ်ႉၼႃႇ။ လူဝ်ႇမေႃမဵဝ်းလဵဝ် လူဝ်ႇမေႃလီလီ ၸွင်ႇၸႂ်ႈဢမ်ႇၸႂ်ႈ။ လူဝ်ႇမေႃလီလီၼၼ်ႉ ပွင်ႇဝႃႈႁင် လူဝ်ႇမေႃတႄႉတႄႉၼႆ။ လူဝ်ႇသင် မေႃတေႃႉတႄႉလႆႈဢမ်ႇလႆႈၼႃႇ။ လူဝ်ႇမေႃတႄႉတႄႉ လူဝ်ႇမေႃသင်။ ၸဝ်ႈသၢင်ႇႁဝ်းၶဝ် ႁဵၼ်းလိၵ်ႈၼႆၵေႃႈ လူဝ်ႇလႆႈမေႃတႄႉတႄႉ ယႃႇပေမေႃတေႃႉတႄႉ။ ပေႃးၸဝ်ႈၶဝ်မေႃတေႃႉတႄႉၼႆ မၼ်းပေႃးၵိၼ်၊ ပေႃးမေႃတႄႉတႄႉၼႆၼႆႉၵေႃႈ ၵျႃႉတႄႉတႄႉဢႃႈ။ တႃႇတေမေႃတႄႉတႄႉၼၼ်ႉ ၸဝ်ႈၶဝ်သမ်ႉႁဵတ်းတေႃႉတႄႉ မၼ်းလႆႈ။ ၸဝ်ႈၶဝ်လူဝ်ႇလႆႈႁဵတ်းတႄႉတႄႉ၊ တေလႆႈႁဵတ်းၸိူင်ႉႁိုဝ် ႁဵတ်းတႄႉတႄႉ။ တၵႃႇၶဝ် ပေႃႈမႄႈၶဝ်ၵေႃႈ မိူၼ်ၼၼ်ၼႃႇ၊ ႁဝ်းႁဵတ်းၵၢၼ်သင်ယဝ်ႉ ယႃႇပေႁဵတ်းတေႃႉတႄႉ ႁဵတ်းတႄႉတႄႉ။ ႁဵတ်းၸိူင်ႉႁိုဝ်။ ပေႃးႁဵတ်း ႁဵတ်းတႄႉတႄႉ ၵိၼ်ပႄႉပေႃးၶၢႆၼွႆႉ ၼၼ်ႉပဵၼ်ၼႆဢႃႈ။ ၸင်ႇဝႃႈ မိူဝ်ႈၼႆႉၼႆႉ ႁဝ်းၸဝ်ႈမႃးလၢတ်ႈၼႄတႄႉ ႁႂ်ႈလႆႈမီးတူဝ်ၸႂ်ႁၢင်ႈလီ ၼေႃႈ။ တူဝ်ႁဝ်းၵေႃႈ ႁဝ်းႁႂ်ႈမၼ်းႁၢင်ႈလီလီ ဢမ်ႇလီတူၺ်း၊ ၸႂ်ႁဝ်းၵေႃႈ ႁႂ်ႈမၼ်းႁၢင်ႈလီ။ သႅၼ်ပိူင်ၼႆႉ မီးတီႈၸႂ်ၵူၺ်းၼႃႇ။ မၼေႃး ပုပ်ႉပိင်ႇၵမႃႇ ထမ်ႇမႃႇ မၼေႃး ၸိတ်ႉတႃႇ မၼေႃးမယႃႇၼၼ်ႉ သႅၼ်ပိူင်ၼႆႉ မီးတီႈၸႂ်ၵူၺ်း။ ပေႃးဝႃႈႁဝ်းဝႆႉၸႂ်လီ ႁဵတ်းသၢင်ႈႁၢင်ႈပွင်ၵႂႃႇၸိူဝ်းၼၼ်ႉ တူဝ်ႁဵတ်းၵေႃႈယဝ်ႉ သူပ်းဝႃႈၵေႃႈယဝ်ႉ မၼ်းပဵၼ်လွင်ႈလီ ၵၢၼ်လီၵုသူဝ်ႇၵႂႃႇၼႆ။ ဢၼ်ၼႆႉတႄႉ ပုင်ႇၺၼ်ႇသေႃးရၼ်ႇ တုႁရၼ်ႇတိ ဝႃႈ ၵၢၼ်လီၵုသူဝ်ႇၼႆႉတႄႉ ၽူႈလၵ်ႉၵူၼ်းၸူၼ်ၵေႃႈ ဢမ်ႇဢဝ်လႆႈၼႆ မၼ်းပဵၼ်ဢၼ်ၼႆႉဢႃႈ ၼႃႇ။ ႁဝ်းလူဝ်ႇၶတ်းၸႂ် ႁဵတ်းလွင်ႈလီ ႁဵတ်းၼမ်ၼမ် ႁဵတ်းတႄႉတႄႉ။ ပိင်ႇၺႃႇ တၢင်းသၢင်ႈတၢင်းမေႃ လေႃးၵီႇပိင်ႇၺႃႇၵေႃႈယဝ်ႉ လေႃးၵုတ်ႉတရႃႇပိင်ႇၺႃႇၵေႃႈယဝ်ႉ ပေႃးဢဝ်ပိင်ႇၺႃႇဢွၼ်ၼႃႈၵႂႃႇၼႆၵေႃႈ ၵူၼ်းႁဝ်း မၼ်းတေပဵၼ်ပီႇၸႃႉႁဝ်းၵႂႃႇ။ ၸၢတ်ႈလႂ်ပၢၼ်လႂ်ၼႆၵေႃႈ ႁဝ်းႁဵတ်းသင်ၵေႃႈ ႁဝ်းဢမ်ႇၶၢၼ်ႉမိူၼ် ႁဝ်းႁဵတ်းတႄႉတႄႉ၊ ဝီႇရိယႁဝ်းၵေႃႈ ဢွၵ်ႇတႄႉတႄႉ၊ တၢင်းမေႃႁဝ်းၵေႃႈ မေႃတႄႉတႄႉ။ ပေႃးၼႆတႄႉၵေႃႈ ၽဝပၢၼ်ႁဝ်းၼႆႉ မၼ်းတူၵ်းတႅမ်ႇယဝ်ႉၼႆ။ မိူဝ်ႈၼႆႉ ႁဝ်းၸဝ်ႈမႃးပၼ်တြႃး မွၵ်ႇတၢၼ်ႇၼႆႉ တူဝ်ၵေႃႈ ႁႂ်ႈလႆႈပဵၼ်တူဝ်ႁၢင်ႈလီ၊ ၸႂ်ၵေႃႈ ႁႂ်ႈလႆႈပဵၼ်ၸႂ်ႁၢင်ႈလီသေၵမ်းၼႆၼေႃႈ။ ႁဝ်းဢွၼ်ၵၼ်ပၼ်ၶၢဝ်းယၢမ်း မႄးႁႂ်ႈၸႂ်ႁၢင်ႈလီ ၼင်ႈၵမ်ႇမထၢၼ်း 3 မိၼိတ်ႉၼေႃႈ။ ဢွၼ်ၵၼ်ၼင်ႈၶႃႈ။